ၸွမ်းၵၼ်ႁဵတ်းၵၢၼ်ၽဝ်ႇၵူႈမိူဝ်ႈ တႃႇဝၼ်းၵူႈမိူင်း ၽွင်းႁၼ်ၸဝ်ႈဢၼ်ယႂ်ႇမျၢတ်ႈၼၼ်ႉ လုၵ်ႈႁၢႆး ဢွၼ်ႇၸၢႆးယိင်းတင်းလၢႆ ႁဝ်းပဵၼ်ၸႂ်လဵဝ်ၵၼ် ႁဵတ်းၵၢၼ်ၼုင်ႈၸဝ်ႈႁႂ်ႈၶိုၼ်ႈယႂ်ႇမႃး။ ႁဝ်းၶႃႈပဵၼ်ၽူႈဢွၼ်ႁူဝ်ၼႆလႄႈၼေႃႈ ႁဝ်းၶႃႈတေပဵၼ်ၵေႃႉဢၼ် ဢဵၼ်ႁႅင်းသုတ်းယွမ်းၼႆႉ ဢမ်ႇလႆႈၶႃႈၼေႃႈ။ ၵူၼ်းၸွမ်းလင်ႁဝ်းၶႃႈၵေႃႈ တေမီးၼမ်ၼႃၼႆၼၼ်ႉလႄႈၼေႃႈ။ ၼင်ႇႁိုဝ်ႁဝ်းၶႃႈတေၸုၵ်းမၼ်ႈမၼ်ႈၶိုင်ၶိုင် လူၺ်ႈၵၼ်တင်းၵႃႈတီႈ ၽြႃးပဵၼ်ၸဝ်ႈၼၼ်ႉသေ ၵႃႈၼႂ်းဝၼ်းမိူဝ်ႈၼႆႉ ႁႂ်ႈႁဝ်းၶႃႈမီးႁူဝ်ၸႂ်ဢၼ်ႁၵ်ႉၵႃႈတီႈၵူၼ်းမဵဝ်းႁဝ်းၶႃႈသေယဝ်ႉ တၢင်းႁၼ်ႁဝ်းၶႃႈသူးတွင်းၼၼ်ႉသေ တေပဵၼ်တၢင်းဢၼ်ႁဝ်းၶႃႈ ၽိတ်ႈပၢင်းဢဝ်ဝိၺိၺ်ႇ မူတ်းၸၢင်ႇၽြႃးပဵၼ်ၸဝ်ႈ ၵိင်းဝတ်ႉၵႃႈတီႈၼႂ်းႁဝ်းၶႃႈ ၵိင်းဝတ်ႉၵႃႈတီႈၼႂ်းႁေႃႁိူၼ်းႁဝ်းၶႃႈၼၼ်ႉ ယူႇတီႈၶႃႈ။ ၵွပ်ႈလူၺ်ႈၸဝ်ႈယေႇသုၶရိတ်ႈ ၵျွလူင်းမႃးလႄႈ ၸုၼ်ႉဢသၢၵ်ႈၼၼ်ႉ မီးၵႂၢမ်းမၢႆၸိူင်ႉႁိုဝ် ပုၼ်ႈတႃႇၽႃႇဝႁဝ်းၶႃႈ ပုၼ်ႈတႃႇၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ ႁၵ်ႉႁဝ်းၶႃႈၵူႈၵေႃႉလႄႈ ၶႂ်ႈယူႇၸွမ်းႁဝ်းၶႃႈၵူႈၵေႃႉၵူႈၵူၼ်းၼႆၶႃႈဢေႃႈ ပီႈၼွင်ႉၶႃႈ။ ႁဝ်းဢႃးၵူဝ်း ႁဝ်းၸႂ်ယႂ်ႇ ဢၼ်မီးၼႂ်းမိုဝ်းႁဝ်းၶႃႈ ႁဝ်းၵူဝ်ၼႆၶႃႈၼေႃႈ။ ဢၼ်ႁဝ်းလူဝ်ႇယိပ်းဝႆႉၼႆႉ ပဵၼ်ၼုၵ်ႈၵပတ်ႉၽြႃးပဵၼ်ၸဝ်ႈႁဝ်းၶႃႈ။ ပေႃးႁဝ်းယိပ်းဝႆႉၼုၵ်ႈၵပတ်ႉၽြႃးပဵၼ်ၸဝ်ႈႁဝ်းလႆႈ ႁဝ်းမီးတီႈလႂ် ႁဝ်းယူႇတီႈလႂ် ႁဝ်းၵႂႃႇတီႈလႂ်ၵူၺ်းၵေႃႈ ႁဝ်းဢမ်ႇမီးတၢင်းၵူဝ်ၶႃႈ။ ၼုၵ်ႈၵပတ်ႉၽြႃးပဵၼ်ၸဝ်ႈၼႆႉ မၼ်းၶၢမ်ႇတေႃႇထႃႇဝရၵႃႇလၶႃႈဢေႃႈ။ မိူဝ်ႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇ တႄႉတႄႉဝႃႈဝႃႈၶႃႈဢေႃႈ။ မီးသင်ၶိုတ်းၵၢပ်ႈၶိုတ်းပၢၼ် ၼမ်လိူဝ်သေၶေႃႈၵႂၢမ်းၽြႃးပဵၼ်ၸဝ်ႈ တီႈတေပဵၼ်ၶေႃႈၵႂၢမ်းဢၼ်ဢွၼ်ႁူဝ်ႁဝ်းၶႃႈ ၼႂ်းဢသၢၵ်ႈတၢင်းၶွင်ႁဝ်းၶႃႈ ႁႂ်ႈလႆႈႁဝ်းပဵၼ်ၵေႃႉဢၼ်တေလႆႈႁူပ်ႉၺႃး ၽြႃးပဵၼ်ၸဝ်ႈ ၽူႈဢၼ်ပဵၼ်ၸဝ်ႈၵႄႇၶျွတ်ႈၼႂ်းဢသၢၵ်ႈၶွင်ႁဝ်းၶႃႈ။ ၽြႃးပဵၼ်ၸဝ်ႈ ႁႂ်ႈဢၶႂၢင်ႉဢယေး ၶၢဝ်ႇႁၢႆႉ ယေႃးၵႃႇ ဢၼ်ဢမ်ႇလီၸိူဝ်းၼၼ်ႉ ပဵၼ်ပွၵ်ႈပွၵ်ႈပဵၼ်မႃး ႁႂ်ႈႁဝ်းတူဝ်လႆႈထူပ်းၼႆၸိုင် ၽြႃးပဵၼ်ၸဝ်ႈၶႂ်ႈႁၼ်ဝႃႈ လုၵ်ႈလၢၼ်ၶွင်ၽြႃးပဵၼ်ၸဝ်ႈၼႆႉ တေယုမ်ႇမၢတ်ႈၽြႃးပဵၼ်ၸဝ်ႈ တေမၼ်ႈၶိူင်ႇၼႂ်းၽြႃးပဵၼ်ၸဝ်ႈ ႁႂ်ႈလႆႈတေၵႂႃႇၸွမ်းၽြႃးပဵၼ်ၸဝ်ႈႁႃႉ။ ၽြႃးပဵၼ်ၸဝ်ႈၶႂ်ႈႁူႉၸွမ်းၼင်ႇၼၼ်။ ႁဝ်းလူဝ်ႇႁူႉတူဝ်ၶႃႈ လူဝ်ႇႁူႉတူဝ်ဝႃႈ ၽြႃးပဵၼ်ၸဝ်ႈ တိုၼ်ႇႁဝ်း ပုၵ်ႉႁဝ်း ႁႂ်ႈႁဝ်းႁူႉတူဝ် ၸႂ်ႈၶႃႈ။ ၵႂၢမ်းၽြႃးပဵၼ်ၸဝ်ႈႁဝ်းၼိုင်ႈတူဝ်ၼႆႉ မၢႆၼႂ်းၸႂ်ႁဝ်းၼႆႉ ပဵၼ်ၼႆ ပဵၼ်ၼင်ႇၼႆ ပၼ် ပေႃးဝႃႈ ဢသၢၵ်ႈႁဝ်း A word from God can change your life. မီးႁူဝ်ၸႂ်ႁေ မေႃမႆႈၸႂ်ပုၼ်ႈတႃႇႁဝ်းၼႆႉ ဢေႃႈ မၼ်းပဵၼ်လုၵ်ႈလၢင်းၽြႃး ၵျေးၸူးၽြႃးၼႃႇ။ ၵူၼ်းႁဝ်းၼႆႉ ပေႃးဝႃႈမႆႈၸႂ် တၢင်းတၢင်း မီးသင်ဢေႈ လူဝ်ႇဢၼ်ၼႆႉဢေႈၼႆသေ တႄႉဝႃႈႁဝ်းပေႃးမႆႈၸႂ် ယႃႇပေပေႃးမႆႈၸႂ်ႁႅင်းၼႃႇၶႃႈ။ ၽြႃးပဵၼ်ၸဝ်ႈတေႁၢင်ႈႁႅၼ်းပၼ် သင် ယဝ်ႉၵေႃႈ ပေႃးဝႃႈႁဝ်းမီးဝႆႉၼႆၵေႃႈ ႁဝ်းဢမ်ႇလူဝ်ႇသမ်ႇလူဝ်ႇၵျေႃႇၶႃႈ။ မၼ်းဢမ်ႇၸႂ်ႈၶူဝ်းၶွင်ႁဝ်းတႄႉၶႃႈ။ ၶႃႈၵေႃႈ သူးတွင်းဝႃႈ ၼႂ်းၸဝ်ႈၼႂ်းၽြႃးၸဝ်ႈ တေႁႂ်ႈပၼ်ဢဵၼ်ပၼ်ႁႅင်းပီႈၼွင်ႉ ၸိူင်ႉႁိုဝ် ဢၼ်တီႈယူႇၵေႃႉတီႈၵေႃႉတၢင်း ပေႃးဝႃႈ မိူဝ်ႈၶဝ်ႁူႉဝႃႈ ၽြႃးၸဝ်ႈႁွင်ႉႁဝ်း ႁႂ်ႈႁဝ်းပဵၼ်ၽူႈထတ်းသၢင် ၵႂၢမ်းၼိမ်ၸႂ်ၼႆႉၶိုၼ်ႈမႃး ပေႃးႁဝ်းပဵၼ်ၵူၼ်းၸိူင်ႉၼႆၼႆႉ ႁဝ်းတေပဵၼ်ၵူၼ်းဢၼ်တီႈပဵၼ် peacemaker ၼေႃႈ ဢၼ်ယဝ်ႉၵေႃႈ ၽြႃးၸဝ်ႈၸၢင်ႈႁဵတ်းၵၢၼ် ၽၢၼ်ႇတၢင်းႁဝ်းၵူႈၵေႃႉ။ တီႈဢၼ်ႁဝ်းၶႃႈမီး တီႈဢၼ်ႁဝ်းၶႃႈယူႇ တီႈဢၼ်ႁဝ်းၶႃႈ ၵႂႃႇမႃးႁဵတ်းသင်တူင်ႉၼိုင် ၵူႈၸိူဝ်ႉၵူႈပိူင်ၼၼ်ႉ လႄႈ ႁဝ်းၶႃႈပဵၼ်ၵူၼ်းႁိူၼ်းၵူၼ်းယေး ႁဝ်း ၼၼ်ႉထိုင် တေလႆႈပဵၼ်ၶဝ်သေဢၼ် ဢဝ်မုၼ်ၽုင်းတၢင်းၶူဝ်းၽြႃးပဵၼ်ၸဝ်ႈသေလႄႈ တၵ်းတေလႆႈႁိူဝ်ႈႁိူင်းပိူင်းသႂ် ၵွပ်ႈပိူဝ်ႈ ႁိူၼ်းယေးႁဝ်းၶႃႈ ၵွပ်ႈပိူဝ်ႈၵူၼ်းႁိူၼ်းၵူၼ်းယေးႁဝ်းၶႃႈ ၼၼ်ႉထိုင် ၸိူင်ႉၼင်ႇဢၼ်ၽြႃးပဵၼ်ၸဝ်ႈပၼ်တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈမီးဝႆႉၼၼ်ႉ ၵေႃႈႁႂ်ႈလႆႈပဵၼ်ၶဝ်သေဢၼ် ဢသၢၵ်ႈႁဵတ်းတူင်ႉၼိုင် ပုၼ်ႈတႃႇၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈ ၸိုဝ်ႈၶႃႈ။ ၽွင်းယၢမ်းႁဝ်းဢသၢၵ်ႈတၢင်းတိုၵ်ႉမီးၼၼ်ႉ ႁႂ်ႈပဵၼ်ပုၼ်ႈတႃႇၽြႃး ယႃႇပေႁႂ်ႈပဵၼ်ၸႂ်တႃႇတီႈၵူၼ်းႁဝ်း။ ဢၶိင်ႇႁဵတ်းဝတ်ႉၵူႈၵွႆႇ ႁဝ်းၶႃႈၵေႃႈ ႁွတ်ႈၽႅဝ်မႃးယဝ်ႉလႄႈ ႁဝ်းၶႃႈၸႃႉၸီႉဝူၺ်း ၼႂ်းတၢင်းဢၼ်ၽတ်းဢၢၼ်ႇ သမ်ႇမႃႇၵျၢမ်းလိၵ်ႈ ပွတ်းၼိုင်ႈယဝ်ႉ။ သူးတွင်းသၵႃႇ ႁဵတ်းဝတ်ႉၵူႈၵွႆႇ ႁဝ်းၶႃႈ ၵႃႈၼႂ်းဝၼ်းမိူဝ်ႈၼႆႉၶႃႈ။ ၵျၢမ်းရူဝ်းမႃႉ ၵၼၢၼ်းလူင် 12 ၵၼၢၼ်းဢွၼ်ႇ 12။ ၼႂ်းတၢင်းဢၼ် မုင်ႈထႃႈမွင်းထႃႈၼၼ်ႉၸိုင် သိူဝ်းပျေႃႇတႃႉ။ ၼႂ်းတၢင်းဢၼ်တုၵ်ႉၶတၢင်းၽၢၼ်ၼၼ်ႉၸိုင် ယိူၼ်ႉၶၢမ်ႇတႃႉ။ ၼႂ်းတၢင်းဢၼ်ႁဵတ်းသူးတွင်းပထၼႃႇၼၼ်ႉၸိုင် ႁဵတ်းတႃႇသေႇဢမ်ႇထၢတ်ႇတႃႉ။ သၵပ်ႈၸီႇဝူၺ်ႇ ႁဵတ်းဝတ်ႉၵူဝ်းၵွႆႇႁဝ်းၶႃႈ ဢိတ်းဢွၼ်ႇၼိုင်ႈၶႃႈ။ ဢူဝ်း ပေႃႈထဝ်ႈလႄႈ ၽြႃးပေႃႈ ၽြႃးပဵၼ်ၸဝ်ႈ ပေႃႈၸဝ်ႈၵျေးၸူး ၸဝ်ႈယေႇသုၶရိတ်ႉၶႃႈ။ ယွင်ႈယေႃး ယွင်ႈယေႃး တၢင်ႇၵျေးၸူးၸဝ်ႈ ဢမ်ႇသုတ်းဢမ်ႇသဵင်ႈယဝ်ႉတီႈၶႃႈ။ ၵႃႈၼႂ်းၶၢဝ်းတၢင်းၶိင်ႇသြႃႇ တွမ်လဵဝ်ၼႆႉၸိုင် ၶႃႈၶဝ်ယူႇၵေႃႉတီႈၵေႃႉတၢင်း မၢင်တီႈမၢင်တၢင်းၵေႃႈ ပဵၼ်ၶိင်ႇႁူဝ်ၶမ်ႈ မၢင်တီႈမၢင်တၢင်းၵေႃႈ ၶိင်ႇၵၢင်ၼႂ်ၸဝ်ႉ။ ၶႃႈၶဝ်လူဝ်ႇသေၵူဝ်ယမ် ႁဵတ်းဝတ်ႉၵူဝ်းၵွႆႇ ဢိုၼ်ယွင်ႈၼႃႇမႃႉ ၸိုဝ်ႈသဵင်သဝ်ၶႃႈ။ ၶႅၼ်းတေႃႈ သဝ်ၶႃႈ လူင်းမႃးဢုပ်ႉပိူင်ႇဢုပ်ႉထိင်းၵႃႈၼႂ်း ၸီႇဝူၺ်ႇႁဝ်းၶႃႈ တီႈၸႃႉတီႈၵၢင် တေႃႇတီႈသုတ်း ပၼ်သၢႆလူမ်းဢၼ်လီ ၵႃႈၼိူဝ်ၶႃႈၶဝ်လႄႈ ပၼ်ၺၢၼ်ႇပိင်ႇၺႃႇ သမႃႇသတိ ပၼ်တၢင်းဢၼ်လိုၵ်ႉဢၼ်လမ်ႇ ၵႃႈၼိူဝ်ၶႃႈၶဝ် ၵူႈၵေႃႉၵူႈၵူၼ်းလႄႈ ၼႂ်းသုမၼ်းၶႃႈၶဝ် တေသူးတွင်းၼၼ်ႉ ႁႂ်ႈပႄႉၸူမ်ၼင်ႇဢလူဝ်ႇသဝ်ၶႃႈလႄႈ မၼ်ႈၶိူင်ႈၼႂ်း ၼႃႇမမျၢတ်ႈသဝ်ၶႃႈသေၵမ်း။ ဢိင်ပိုင်ႈၼႂ်းၼႃႇမမျၢတ်ႈသဝ်ၶႃႈ ၼႂ်းတၢင်းဢၼ်ၶႃႈၶဝ်တေသူးတွင်းသေဢမ်ႇဝႃႈ ယွင်ႈယေႃးသဝ်ၶႃႈသေဢမ်ႇဝႃႈ လၢတ်ႈလွင်ႈၶေႃႈၵႂၢမ်းသဝ်ၶႃႈသေဢမ်ႇဝႃႈ ၼႂ်းတၢင်းဢၼ်ႁေႃးလၢတ်ႈၶေႃႈၵႂၢမ်းသဝ်ၶႃႈၸိူဝ်းၼၼ်ႉ ယွၼ်းႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးဢုပ်ႉပိူင်ႇဢုပ်ႉထိင်း ႁႂ်ႈပဵၼ်ဢလူဝ်ႇသဝ်ၶႃႈ ၵူၺ်းၵူၺ်းသေၵမ်းတီႈၶႃႈ။ ယႃႇႁႂ်ႈပဵၼ်ဢလူဝ်ႇသဝ်ၶႃႈၶဝ် ၵူႈၵေႃႉၵူႈၵူၼ်း ၼင်ႇႁိုဝ်တေပဵၼ် မုၼ်ၽုင်းသဝ်ၶႃႈ ထၢင်ႇသႃႇလႆႈ ၵူႈၵေႃႉၵူႈၵူၼ်းသဝ်ၶႃႈ မႃးသႃႇၸႂ်ထႅမ်ပၼ်သေၵမ်း ပၼ်သမႃႇသတိ ပၼ်တၢင်းဢၼ်ယူႇလီၵိၼ်ဝၢၼ် ၼႂ်းၶႃႈၶဝ် ႁဵတ်းမဵတ်ႉသႂ်ယဝ်ႉ ၵၼ်တင်းသဝ်ၶႃႈ ၶိင်ႇၵူႈၶႃႈၵူႈၼႆႉ ယွၼ်းဢဝ်ၼႂ်းၼႃႇမမျၢတ်ႈ ပေႃႈၸဝ်ႈယေႇသုၶရိတ်ႉလႄႈ လႄႈ ယွၼ်းသူးတွင်းယူႇတီႈၶႃႈ။ ဢႃႇမိၼ်ႇ။ ပႃးၶိင် ပၢင်သႃႇၸႂ်လူင်ႁဝ်းၶႃႈ ယွင်ႈယေႃးၵျေးၸူးၽြႃးပဵၼ်ၸဝ်ႈယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ဢၼ်ယူႇၵေႃႉတီႈတီႈ ၵေႃႉမိူင်းမိူင်း ႁဝ်းၶႃႈ ယူႇၵႆၵၼ်သေတႃႉၵေႃႈ ဝၼ်းမိူဝ်ႈၼႆႉ ၸႂ်ႁဝ်းၶႃႈ ပဵၼ်ဢၼ်လဵဝ်ၶႃႈၼေႃႈ။ ႁဝ်းၶႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈမႃးၸူႉတုမ်ၵၼ် ၼိူဝ်ဢွၼ်ႇလၢႆး။ ပီႈၼွင်ႉႁဝ်းၶႃႈ ၶဝ်ႈမႃးၼႂ်းၸုမ်းၵူႈၵူၼ်းၵေႃႈ ယိၼ်းၸူမ်းၼႃႇၶႃႈ။ ပီႈၼွင်ႉႁဝ်းၶႃႈ ဢၼ်တူၺ်းဝႆႉ ၼိူဝ်ၾဵတ်ႉပုၵ်ႉလၢႆႉ ၵူႈၵေႃႉၵေႃႈ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၵူႈၵေႃႉၵူၼ်းသေၵမ်းၶႃႈၼေႃႈ။ ႁဝ်းၶႃႈ ဝၼ်းမိူဝ်ႈၼႆႉ ဢိင်ပိုင်ႈ ၼႃႇမၸိုဝ်ႈသဵင် ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိတ်ႉသေလႄႈ ႁဝ်းၶႃႈ မႃးၸူႉတုမ်ၵၼ်ၼႆၸိုင် မၼ်းပဵၼ်လွင်ႈဢၼ်လီ တႄႉတႄႉၶႃႈၼေႃႈ။ ပေႃးဝႃႈတႄႉတႄႉမၼ်း ႁဝ်းၶႃႈ ပေႃးဝႃႈ တေလႆႈလၢတ်ႈဝႆႉတီႈတီႈသေလႄႈ တႃႇတေမႃးၸူႉတုမ်ၵၼ် ၼိုင်ႈပၢတ်ႈၼိုင်ႈဝၼ်းၼႆႉ မၼ်းဢမ်ႇငၢႆႈၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ႁဝ်းၶႃႈႁဵတ်းသၢင်ႈယူႇ ၵူႈၸိူဝ်ႉၵူႈမဵဝ်းၵေႃႈ ၶႃႈယုမ်ႇယမ်ဝႃႈ မၼ်းပဵၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ၵႆၵၼ်သေတႃႉၵေႃႈ ပေႃးတႄႉတႄႉလႄႈ ႁဝ်းၶႃႈ မၼ်း မႃးၸူႉတုမ်ၵၼ် ၼိူဝ်ဢွၼ်ႇလၢႆးၸိူင်ႉၼႆ မိူၼ်ၸိူင်ႉဝႃႈ ႁဝ်းၶႃႈ မီးယူႇတီႈလဵဝ်ၵၼ် ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢၼ်လဵဝ်ၵူၺ်းၶႃႈၼေႃႈ။ ၶမ်ႈၶိုၼ်းၼႆႉ ၶႃႈႁၢင်ႈႁႅၼ်းဝႆႉ ၵႂၢမ်းပုင်ႇၶႃႈၼေႃႈ ဢၼ်ဝႃႈ မိူဝ်ႈဢၼ်ႁွင်ႉၸိုဝ်ႈသဵင် ၵဝ်ၶႃႈၼၼ်ႉ ဢၼ်ၶႃႈၼေႃႈ ၵႂၢမ်းဢၼ်ၼႆႉ မိူဝ်ႈပူၼ်ႉမႃး မိူဝ်ႈပီၵၢႆၶႃႈၼေႃႈ တင်းသြႃႇတေႃႇ Reverend Doctor ၸၢႆးထူၺ်းမွင်ႇၶႃႈၼေႃႈ။ ၶဝ် တိူဝ်ႉၸႂ်ထုၵ်ႇၸႂ်ၵႂၢမ်းဢၼ်ၼႆႉသေလႄႈ ယွၼ်းဢိင်ပိုင်ႈသြႃႇတေႃႇႁဝ်းၶႃႈ ႁႂ်ႈပိၼ်ႇၽႃႇသႃႇ ႁႂ်ႈပဵၼ်ၽၢႆႇတႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽၢႆႇတႆး ဢၼ်ၶဝ်ႁႃတႄႉ ဢမ်ႇမီးၼႆၶႃႈ ႁႂ်ႈသြႃႇတေႃႇႁဝ်းၶႃႈ ပိၼ်ႇၽႃႇသႃႇပၼ်ၼႆၶႃႈၼေႃႈ။ ၵႂၢမ်းဢၼ်ၼႆႉတႄႉ မီးဝႆႉၼႂ်း ယူႇတုပ်ႉ ၶႃႈၼေႃႈ။ ဢၼ်ၼႆႉ ၶဝ်တေၽုၺ်ႇၵႂၢမ်းၼႆႉသေ ပေႃးလႆႈၼႆႉ ဢၼ်ၼၼ်ႉ မၼ်းမီးဢၼ်ၶဝ်ၵေႃႈ မၼ်းပဵၼ် ၵျၢမ်းလိၵ်ႈၶႃႈၼေႃႈ။ မၼ်းမီးဝႆႉ ယွၼ်ႉဝႃႈ မၼ်းမီးဝႆႉ ၵျၢမ်းလိၵ်ႈ ဢၼ်ၸပ်းသႅင်ၵၼ် ဢၼ်လွင်ႈဢၼ်ဢုမ်ႈၶိုၼ်ႈၵႂႃႇၶႃႈၼေႃႈ။ ၼၼ်ႉလႄႈ ၶဝ်တေၽုၺ်ႇတီႈငဝ်းသေ ႁဝ်းၶႃႈ ဢဝ်ဢဵၼ်ဢဝ်ႁႅင်းၵႂႃႇၸွမ်းၵၼ်ၶႃႈ။ 1 ထႅတ်ႉသလေႃးၼိၵ်ႈ ၵၼၢၼ်းလူင် 4 ၵၼၢၼ်းဢွၼ်ႇ 16 တေႃႇထိုင် 17။ တူဝ်ၸဝ်ႈၽြႃး တၵ်းပႃးဢဝ်တင်း တၢင်းဢၼ်ႁွင်ႉသႅၼ်ႇ တၢင်းဢၼ်ၶုၼ်တမၢၼ်ႇၵၢင်ႁၢဝ် ပၼ်သဵင် တၢင်းဢၼ်ပဝ်ႇၶရႃႇ ၽြႃးပဵၼ်ၸဝ်ႈၸိူဝ်းၼၼ်ႉ လုၵ်ႉသေၵႃႈၼိူဝ်မိူင်းၵၢင်ႁၢဝ်လူင်းမႃးလႄႈ ၶဝ်ၸိူဝ်းဢၼ်တၢႆၼႂ်းၸဝ်ႈၶရိၸ်ႈယဝ်ႉၼၼ်ႉ တၵ်းလႆႈလုၵ်ႉၶိုၼ်းဢွၼ်တၢင်းဢေႃႈ။ မိူဝ်ႈၼၼ်ႉ ႁဝ်းၸိူဝ်းဢၼ်ဢသၢၵ်ႈယင်းလိပ်းလႄႈ ၵိုတ်းၵႅၼ်ႇယူႇၼႆႉ ၶိုၼ်ႈၵႂႃႇ ၵႃႈၼိူဝ်မွၵ်ႇၵုမ်ႈ ႁႂ်ႈလႆႈႁွတ်ႈထိုင်ၵႃႈတီႈၸဝ်ႈၽြႃး ၼႂ်းဢႃႇၵႃႇသၵၢင်ႁၢဝ်ၼၼ်ႉလႄႈ ယူႇလူၺ်ႈၵၼ်တင်းၸဝ်ႈၽြႃးယူႇတႃႇသေႇ ဢမ်ႇထၢတ်ႇဢေႃႈ။ မိူဝ်ႈဢၼ်သႅင်ၼႄၸဝ်ႈၽြႃး မေႃလၼ်ႇမႃးၼိူဝ်မိူင်းၵၢင်ႁၢဝ်ၵမ်းလဵဝ် ၶိင်ႇၵၢင်ၼႂ်ႁွတ်ႈမႃး ဢၼ်လႅင်းၸဝ်ႈၽြႃးထၢင်ႇသႃး ၵမ်ႇၽႃႇလိၼ်မိူင်း ႁွတ်ႈထိုင်တီႈသုတ်းတီႈၵွႆယဝ်ႉ မူတ်းသဵင်ႈၵႂႃႇလႄႈ ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ မိူဝ်ႈဢၼ်ႁွတ်ႈထိုင်ၶိင်ႇၵၢင်ၼႂ် ၸဝ်ႈယေႇသုၸဝ်ႈ လုၵ်ႉၶိုၼ်ႈလိပ်းယဝ်ႉ ႁဝ်းၶႃႈမီးတၢင်းၸူမ်းသိူဝ်း ၼႂ်းမုၼ်ၸဝ်ႈၽြႃးဢေႃႈ။ မိူဝ်ႈဢၼ်ၵူၼ်းမူတ်းၸၢင်ႇၸဝ်ႈၽြႃး ၸူးတုမ်ၵၼ်မႃး ၼိူဝ်မိူင်းၵၢင်ႁၢဝ် ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ ဢွၼ်ၵၼ်ၶတ်းႁႅင်းသၢင်ႈႁဵတ်းဢမူႉ တေႃႇၸဝ်ႈ မိူဝ်ႈဝၼ်းယင်းလႅင်းယူႇ ဢွၼ်ၵၼ်ၸူမ်းသိူဝ်းလၢတ်ႈၼႄ တၢင်းႁၵ်ႉၸဝ်ႈၽြႃးလႄႈ မိူဝ်ႈႁွတ်ႈထိုင်မႃး ၶိင်ႇမိူဝ်ႈယၢမ်း ဢၼ်ႁဝ်းတေလႆႈၽၢတ်ႇယၢၼ်လဵဝ်ၵႂႃႇ ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ ဢွၼ်ၵၼ်ၶတ်းႁႅင်းသၢင်ႈႁဵတ်းဢမူႉ တေႃႇၸဝ်ႈ မိူဝ်ႈဝၼ်းယင်းလႅင်းယူႇ ဢွၼ်ၵၼ်ၸူမ်းသိူဝ်းလၢတ်ႈၼႄ တၢင်းႁၵ်ႉၸဝ်ႈၽြႃးလႄႈ မိူဝ်ႈႁွတ်ႈထိုင်မႃး ၶိင်ႇမိူဝ်ႈယၢမ်း ဢၼ်ႁဝ်းတေလႆႈၽၢတ်ႇယၢၼ်မိူဝ်းၵႂႃႇ ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ မိူဝ်ႈဢၼ်ႁွင်ႉ ၸိုဝ်ႈသဵင်ၶႃႈၸဝ်ႈၼၼ်ႉ ၸိုဝ်ႈသဵင်ၶႃႈၸဝ်ႈ တၵ်းမီးယူႇတီႈၼၼ်ႈၶႃႈဢေႃႈ။ ဢေႃႈ ၵႂၢမ်းဢၼ်ၼႆႉတႄႉ မၼ်းပဵၼ် ၸပ်းသႅင်ႇၵၼ်တင်း ႁဝ်းၶႃႈ ၵူၼ်း ဢၼ်ယုမ်ႇမၢတ်ႈ ၸဝ်ႈယေႇသုၶရိတ်ႈၶႃႈၼေႃႈ။ ႁဝ်းၶႃႈ မီးတၢင်းမုင်ႈထႃႈမွင်းထႃႈၶႃႈဢေႃႈ။ ႁဝ်းၶႃႈ ယူႇၼႂ်းၵမ်ႇၽႃႇ တေႃႈလဵဝ်ၼႆႉ ဢမ်ႇၸႂ်ႈဝႃႈ လၢႆလၢႆလွၵ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈ ပေႃးဝႃႈ ဝၼ်းၼိုင်ႈမႃး ႁဝ်းၶႃႈ တိုၵ်ႉမီးယူႇၼႂ်းမိူင်းၵူၼ်းၼႆႉ ပေႃးၸဝ်ႈယေႇသုၶရိတ်ႈလူင်းမႃးၼႆႉ ႁဝ်းၶႃႈ တေႁွင်ႉႁဝ်းၶႃႈ ၶိုၼ်ႈၵႂႃႇၼႂ်းမိူင်းၵၢင်ႁၢဝ်ၼႆၶႃႈ။ ႁဝ်းၶႃႈ ဢသၢၵ်ႈလိပ်းယူႇတေႃႈလဵဝ်ၼႆႉ ႁၢင်ႈမၼ်းမီးတၢင်းမုင်ႈမွင်းၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ သဵမ်ဝႃႈ ပီႈၼွင်ႉတႆးသဵမ်ဝႃႈ ပီႈၼွင်ႉၸဝ်ႈၶိုၼ်းလႂ်သဵမ်ဝႃႈ ၵူၼ်းၵေႃႉဢၼ်ပႆႇႁူႉၸၵ်းၸဝ်ႈယေႇသုၶရိတ်ႈၼၼ်ႉၸိုင် ၼင်ႇႁိုဝ်ၶဝ်ၵေႃႈ တၵ်းတေလႆႈမီးတၢင်းမုင်ႈထႃႈမွင်းထႃႈ ၸိူင်ႉၼင်ႇ မိူၼ်ၸိူင်ႉၼင်ႇႁဝ်းၶႃႈၼႆႉၼႆၸိုင် ႁဝ်းၶႃႈၼႆႉ မီးပုၼ်ႈၽွၼ်းတႃႇတေလႆႈ မွၵ်ႇလၢတ်ႈၼႄၶဝ် ၵူႈၵေႃႉၵူႈၵူၼ်း ၶႂ်ႈဝႃႈၸိူင်ႉၼႆၶႃႈၼေႃႈ။ ၶဝ်ဢဝ်ၵႂၢမ်းၼၼ်ႉသေ ယွင်ႈယေႃး ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ တၢင်ႇၵျေးၸူးယႂ်ႇၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ ပဵၼ်ဢၶိင်ႇဢၼ်သူးတွင်းပုၼ်ႈႁဝ်းၶႃႈ တင်းသဵင်ႈယူႇတီႈၶႃႈ။ ၵႃႈၼႂ်းဢၶိင်ႇသြႃႇတမႄႇၼႆႉၸိုင် သၵပ်ႈယွၼ်းဢဝ်ၵႃႈၼႂ်း သမႃႇၼၢင်းႁွမ်တိပ်ႉႁဝ်းၶႃႈ သူးတွင်းပုၼ်ႈႁဝ်းၶႃႈ ၵႃႈၼႂ်းဝၼ်းမိူဝ်ႈၼႆႉယူႇၶႃႈ။ ဢၢပ်ႈဢၶိင်ႇပၼ်သမႃႇၼၢင်းႁွမ်တိပ်ႉယူႇၶႃႈ။ ဢေႃႈၶႃႈ ၸွင်ႇမီးဢၼ်တၢင်းဢၼ်ယွၼ်းသူးတွင်းသုၼ်ႇတူဝ်ယူႇၶႃႈ။ မိူဝ်ႈၵႆႈၶႃႈ ၸၼ်ယၢပ်ႇၾူင်းတီႈလုၵ်ႈၸၢႆး တီႈယူႇတီႈဢမေႇရိၵႃႇ ၶဝ်ၶီႇသပဵင်းလႄႈ သွင်ၵေႃႉ တင်းတႆးၵေႃႉမၼ်းသွၼ်ႉတၢင်းလင်လႄႈ ၵႃးတမ်ၶဝ် လႄႈ တေႃႈလဵဝ်မီးတီႈသီႇဢူင်ႇ လုၵ်ႈၸၢႆးတႄႉ ဢမ်ႇပဵၼ်သင်ၶႃႈ။ တႄႇဝႃႈ ဢၼ်တႆးၵေႃႉလုၵ်ႈၸၢႆး ပီႈၼႃးၵေႃႉၼၼ်ႉ မၼ်းသွၼ်ႉသပဵင်းတၢင်းလင်လႄႈ ၵႃးတမ်ပၢႆးလင်မၼ်းလႄႈ တီႈၵၢင်တီႈၼႆႈ ႁၵ်းၵႂႃႇလႄႈ လူဝ်ႇလႆႈႁဵတ်း ဢွပ်ႇပရေးသျိၼ်း ၼႆလႄႈ တေႃႈလဵဝ်မီးတီႈသီႇဢူင်ႇ ၵႃႈသႅတ်ႉမႃးႁႃဢူးမိူဝ်ႈၵႆႈၼႆႉ ၶဝ်ပဵၼ်ၵၢင်ၶမ်ႈမိူဝ်ႈဝႃး လႄႈ ၵူဝ်ဢူးၼွၼ်းယူႇလႄႈ ၵႃႈၸိုဝ်ႈသႅတ်ႉမႃးပႆၸဝ်ႉၼႆ တေႃႈလဵဝ်မီးတီႈသီႇဢူင်ႇ ၶွပ်ႈၸႂ်လၢႆ သူးတွင်းပၼ်လုၵ်ႈၸၢႆး တင်းတႆးၵေႃႉလုၵ်ႈၸၢႆးၶွင်ၶႃႈ။ ၸွင်ႇမီးဢၼ်တၢင်းတၢင်ႇပျႃး ဢၼ်သူးတွင်းယူႇၶႃႈ။ ႁဝ်းၶႃႈၵေႃႈ ယွၼ်းသူးပၼ်ပုၼ်ႈတႃႇ ပီႈၼွင်ႉတႆးၶႃႈၼေႃႈ။ ပီႈၼွင်ႉၵေႃႈ ဢၼ်ပဵၼ်သြႃႇသြႃႇမႃႉၶဝ်ၼႆႉ ဢၼ်ပွင်ႁဵတ်းၵၢၼ် သႃႇသၼႃႇၽြႃးပဵၼ်ၸဝ်ႈ ဢေႇဝၼ်ႇၵေႇလိ ၸိူဝ်းၼၼ်ႉၶႃႈဢေႃႈၼေႃႈ။ ႁဝ်းၶႃႈ ပီႈၼွင်ႉလင်ၶႃႈ ယွၼ်းသူးပၼ်ၶဝ်ၶႃႈၼေႃႈ။ ႁဝ်းၶႃႈၵေႃႈ ယွၼ်းသူးပၼ်ၶဝ်ယူႇတႃႇသေႇၶႃႈၼေႃႈ။ ၸိုဝ်ႈၶဝ်ၼႆႉၵေႃႈ ႁဝ်းၶႃႈၵေႃႈ ႁူႉၵူႈၵူၼ်းၶႃႈၼေႃႈ။ ယွၼ်းသင်ၼၼ်ႉလႄႈ တေႃႈလဵဝ်ၼႆႉ ၶိင်ႇၶၢဝ်းယၢမ်းမၼ်းၵေႃႈ ယွၼ်ႉပိူဝ်ႈဝႃႈ ၶိင်ႇၵႃႇလၵမ်းလိုၼ်းသုတ်းၶႃႈလႄႈၼေႃႈ။ တၢင်းယႃႉယုၵ်ႉ တၢင်းႁၢမ်ႈသီး ၵူႈၸိူဝ်ႉၵူႈမဵဝ်းၶႃႈၼေႃႈ မၼ်းၼမ်ၼႃႇၶႃႈၼေႃႈ။ ယွၼ်ႉၼၼ် ႁဝ်းၶႃႈလူဝ်ႇလႆႈယူႇတၢင်းလင်သေ ယွၼ်းသူးပၼ်ၶဝ်။ လိူဝ်သေၼၼ်ႉၵေႃႈ ႁဝ်းၶႃႈယွၼ်းသူးပၼ် သြႃႇၸၢႆးမူၼ်းၶဝ် သြႃႇမႃႉၼၢင်းလိူၼ်ၶမ်းၶဝ်ၶႃႈၼေႃႈ။ ယွၼ်ႉပိူဝ်ႈၶဝ်ၵေႃႈ လႆႈဢဝ်ပုၼ်ႈၽွၼ်း ၼၵ်းၼၵ်းၼႃၼႃၶႃႈၼေႃႈ။ ယွၼ်ႉၵျွင်းၵျၢမ်းလဵင်ႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ယဝ်ႉၵေႃႈ တေလႆႈဢွၵ်ႇၶၢဝ်းတၢင်း လွင်ႈဝီႇသႃႇႁႃႉ လွင်ႈ ၵူႈၸိူဝ်ႉၵူႈမဵဝ်းၶႃႈၼႃႇၼေႃႈ။ လွင်ႈတႄႉၼေႃႈ ၶႃႈၵေႃႈ တင်ႈတူဝ်သေ ယွၼ်းသူးတွင်းပၼ်ၶဝ်ၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ သြႃႇသြႃႇမႃႉႁဝ်းၶႃႈ ၵူႈၵူၼ်းၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈ တူင်ႉၼိုင် လူၺ်ႈတွမ်ဝိၺိၺ်ႇမူတ်းၸၢင်ႇၸဝ်ႈၽြႃးပဵၼ်ၸဝ်ႈႁဝ်းၶႃႈ သေႃးသူၼ်းႁဝ်းၸိူင်ႉၼင်ႇႁိုဝ်ၼႆၵေႃႈ ႁဝ်းၶႃႈႁဵတ်းသၢင်ႈၵႂႃႇၸိူင်ႉၼၼ်ၶႃႈ။ ယွၼ်ႉၼၼ်လႄႈ ႁဝ်းၶႃႈ လွင်ႈႁဝ်းၶႃႈ ယွၼ်းသူးတွင်းပၼ် ယွၼ်းသူးပၼ်ၵၼ်ၼႆႉ မၼ်း ဢယေးယႂ်ႇၼႆၶႃႈၼႆၶႃႈ။ ၵျေးၸူးယႂ်ႇၶႃႈ။ ၶႃႈ ၶႃႈတေယွၼ်းသူးတွင်းၶႃႈ။ ပေႃႈၸဝ်ႈၶႃႈ ဢၼ်မီးယူႇၼိူဝ်မိူင်းၵၢင်ႁၢဝ်တီႈၶႃႈ ၶႃႈၶႂ်ႈယွၼ်းသူးတွင်း တႃႇမိူဝ်ႈၼႆႉ ႁဝ်းၶႃႈလႆႈမႃးႁဵတ်းဝတ်ႉၵူႈၵွႆႇ ၼႂ်းၸုမ်းဢွၼ်ႇလၢႆး ၼႂ်းၾဵတ်ႉသ်ပုၵ်ႉၵေႃႈ တၢင်ႇၵျေးၸူးယႂ်ႇၼႃႇၶႃႈ။ ၶႃႈၶႂ်ႈယွၼ်းထႃႈဝၢင်း ဢပျတ်ႈတင်းမူတ်းတင်းသဵင်ႈ ဢၼ်ႁဝ်းၶႃႈမီးဝႆႉ တီႈၼႂ်းဢူၵ်းမိုဝ်းၸဝ်ႈႁဝ်းၶႃႈလႄႈ ယွၼ်းပွႆႇဢပျတ်ႈႁဝ်းၶႃႈ တႃႇၵူႈၵေႃႉသေၵမ်းၶႃႈ။ ပေႃႈၸဝ်ႈၶႃႈ ၶႃႈၶႂ်ႈယွၼ်းသူးတွင်းပၼ်တႃႇ ၵူၼ်းမိူင်းဢၼ်လႆႈပၢႆႈသိုၵ်းပၢႆႈသိူဝ် ဢၼ်ၵူၼ်းၺႃးၼမ်ႉထူမ်ႈ ၵူၼ်းၺႃးဢၼ်ၽႅၼ်ႇလိၼ်ဝႆၼႆႉၵေႃႈ ႁႂ်ႈလႆႈမီးတၢင်းဢၼ်လွတ်ႈၽေးလွတ်ႈလၢၼ် ႁႂ်ႈလႆႈမီးတၢင်းတီႈယူႇတီႈသဝ်းတီႈၵိၼ် ယဝ်ႉၵေႃႈ ႁႂ်ႈလႆႈမီးတၢင်းဢၼ်ၼိမ်ၸိမ်ႇ လႆႈမီးလႆႈလပ်းၶၢမ်ႇတၢင်းႁၵ်ႉ ဢၼ်မဵတ်ႉတႃႇတႃႇၸဝ်ႈႁဝ်းသေၵမ်း လႄႈ ႁႂ်ႈၶဝ်လႆႈမိူဝ်းၵႂႃႇ ဢွၵ်ႇၵႂႃႇတီႈလႂ်ၵေႃႈ ႁႂ်ႈလႆႈမီးတၢင်းဢၼ်ယူႇတီႈၵိၼ်တီႈသဝ်း တေလႆႈလွတ်ႈၽေးလွတ်ႈလၢၼ်တင်းသဵင်ႈၶႃႈ။ ဢၼ်ၵူၼ်းဢၼ် လုၵ်ႈဢွၼ်ႇၶဝ် ဢၼ်လႆႈမီးဢသၢၵ်ႈ 18 ထိုင် တေႃႇထိုင် 15 ၵေႃႈ ႁႂ်ႈလႆႈမိူဝ်းၵႂႃႇတၢင်းၼွၵ်ႈ ၵႂႃႇႁဵတ်းၵၢၼ်တီႈမိူင်းပိူၼ်ႈၵေႃႈ ႁႂ်ႈလႆႈမီးတၢင်းဢၼ် လႆႈၵၢၼ်လႆႈငၢၼ်းလီ ႁႂ်ႈလႆႈမီးတီႈယူႇတီႈသဝ်းလီ ဢၼ်ၵူၼ်းၵႂႃႇသွၼ်ပိၺ်ႇၺႃႇၼႆႉၵေႃႈ ႁႂ်ႈလႆႈမီးပိၺ်ႇၺႃႇ တေလႆႈႁဵၼ်းဢၼ်ထိုင်တေႃႇတီႈသုတ်းသေၵမ်းၶႃႈ။ ၶႂ်ႈၶႃႈယွၼ်းသူးပၼ်တႃႇဢၼ် ၵူၼ်းဢၼ်မီးတီႈႁူင်းယႃ ဢၼ်လႆႈၸဵပ်း ဢၼ်မီးတၢင်းၸဵပ်းတၢင်းၶႆႈၼႆႉၵေႃႈ ဢၼ်လႆႈမိူဝ်းမီးတၢင်းဢၼ် တၢင်းႁၵ်ႉမဵတ်ႉတႃႇ ဢႄႇၼႃႇမႃႉ ၸိုဝ်ႈသဵင်ၸဝ်ႈႁဝ်း ႁႂ်ႈလႆႈ ဢၼ်ၶဝ်ၶၢမ်ႇၸႃးတင်းသဵင်ႈၵေႃႈ ႁႂ်ႈလႆႈႁၢႆၵႂႃႇသေၵမ်းၶႃႈ။ ဢၼ်မိူဝ်ႈၼႆႉၵေႃႈ လႆႈငိၼ်းၶၢဝ်ႇဝႃႈ ဢၼ်လုၵ်ႈၸၢႆးတင်းဢၼ်ပဵၼ်ၼွင်ႉယိင်းၶဝ် လႆႈမိူဝ်းၵႂႃႇတီႈၵၢၼ်လႄႈ ၺႃးၵႃးတမ်ၵႂႃႇၼၼ်ႉ တေႃႈလဵဝ်ၼႆႉ မီးတီႈသီႇဢူင်ႇ တီႈႁူင်းယႃ တီႈၼႃႇ တီႈၼိဝ်းယွၵ်ႉၼႆႉၵေႃႈ ႁႂ်ႈတၢင်းဢၼ် ဢွပ်ႇပရေးသျိၼ်း တီႈၶႃႈ တီႈလႆႈၽႃႇတီႈၵၢင်ၼႆႉၵေႃႈ ႁႂ်ႈလႆႈမီးတၢင်းဢၼ် တၢင်းႁၵ်ႉမဵတ်ႉတႃႇ ၸဝ်ႈႁဝ်း ဢၼ်ၸိုဝ်ႈသဵင် ၼႃႇမၸဝ်ႈႁဝ်း ၸွႆႈထႅမ်လုၵ်ႈၸၢႆး တင်းတႄႉၵေႃႈ တေႃႈလဵဝ်မီးတီႈသီႇဢူဝ်ႇၼႆႉၵေႃႈ ႁႂ်ႈလႆႈ ဢၼ်ဢွပ်ႉပရေးသျိၼ်းတင်းသဵင်ႈၼႆႉၵေႃႈ ႁႂ်ႈလႆႈပူၼ်ႉဢၼ်လီၵႂႃႇႁႄႉ ဢၼ်ၼွင်ႉယိင်းၸိုဝ်ႈၽဵဝ်ႈပႃႉၼႆႉၵေႃႈ ဢၼ်ၵၢင်ဢၼ်တေလႆႈမီး ဢွပ်ႉပရေးသျိၼ်းၼႆႉၵေႃႈ တေလႆႈႁဵတ်းလီၵႂႃႇလႄႈ လၢတ်ႈၵႂၢမ်းလႆႈလီမႃးၶိုၼ်း တင်းမူတ်းတင်းသဵင်ႈ ဢၼ်တေလႆႈမီးတင်းဢၼ် ဢွပ်ႉပရေးသျိၼ်း တေလႆႈဢၼ်တႅမ်ႈၸိုဝ်ႈ ဢၼ်သယိၼ်းသယႃးၸိူဝ်းၼႆႉၼႆႉၵေႃႈ လႆႈမီးတင်းဢၼ် မဵတ်ႉတႃႇၸဝ်ႈႁဝ်း ပၼ်ၺၢၼ်ႇပိၺ်ႇၺႃႇ တီႈလုၵ်ႈၸၢႆးႁႄႉလႄႈ တေလႆႈႁဵတ်းၵႂႃႇတင်းသဵင်ႈ တင်းမူတ်းတင်းသဵင်ႈၶႃႈ။ ၶႃႈၶႂ်ႈယွၼ်းသူးတွင်းပၼ် သြႃႇသြႃႇမႃႉတင်းလၢႆ ဢၼ်မိူဝ်းၵႂႃႇႁေႃးဢွၵ်ႇပွၵ်ႇလၢတ်ႈ ဢေႇဝုၼ်ႇၵလီႇ တီႈၼႂ်းမိူင်းမၢၼ်ႈ ထိုင်ၵွမ်ႉၵႃႈ တီႈၼႂ်းမိူင်းၼွၵ်ႈၸိူဝ်းၼႆႉၵေႃႈ ႁႂ်ႈတၢင်းႁၵ်ႉမဵတ်ႉတႃႇၸဝ်ႈႁဝ်း ဝိၺိၺ်ႇမူတ်းၸၢင်ႇၸဝ်ႈ ႁဵတ်းၵၢၼ်ၵႂႃႇ ဢၼ်ၶဝ်ၵႂႃႇဝႄႈပၼ်တူၼ်ႈၸိူဝ်းၼႆႉၵေႃႈ ႁႂ်ႈလႆႈမီးဢွၵ်ႇမွၵ်ႇဢွၵ်ႇသင်မႃးႁႄႉလႄႈ ဢၼ်ဢေႇဝုၼ်ႇၵလီႇ ၼုၵ်ႈၵပတ်ႉတြႃး ၶဝ်မႃးတီႈၼႆႈ မႃးႁူဝ်ၸႂ်ၽႂ်ၵေႃႈ ႁႂ်ႈၶဝ်လႆႈမီးတၢင်းဢၼ်ၸုမ်ႇမႃးၸဝ်ႈယေႇသု တၢင်းမၼ်ႈမၼ်ႈၵႅၼ်ႇၵႅၼ်ႇ ႁူႉဝႃႈတၢင်းႁၵ်ႉမဵတ်ႉတႃႇၸဝ်ႈယေႇသုၼႆႉ ပဵၼ်ၽြႃးပဵၼ်ၸဝ်ႈ ပဵၼ်ၽြႃးၼိူဝ်ၽြႃး ၸဝ်ႈၼိူဝ်ၸဝ်ႈၼၼ်ႉလႄႈ ႁႂ်ႈၶဝ်လႆႈႁပ်ႉၶၢမ်ႇတႃႇတူဝ်ၸဝ်ႈၵဝ်ႇ လႄႈ လႅၵ်ႈလၢႆႈတူဝ်ၸဝ်ႈၵဝ်ႇၶဝ် လႄႈ လႆႈမီးတၢင်းဢၼ်ႁၵ်ႉယုမ်ႇမၢတ်ႈ တၢင်းႁၵ်ႉမဵတ်ႉတႃႇၸဝ်ႈယေႇသုၶရိတ်ႉ ယူႇၼႂ်းမိုဝ်းတႃႇဢၼ်ၶွပ်ႈၶူဝ်းၶဝ်တႃႇသေႇၵူႈၵေႃႉလႄႈ ႁႂ်ႈတၢင်းဢၼ်ဢေႇဝုၼ်ႇၵလီႇ တင်းမူတ်းတင်းသဵင်ႈၼႆႉၵေႃႈ ႁႂ်ႈလႆႈမီးတၢင်းဢၼ် ၵႂႃႇတီႈလႂ်ၵေႃႈ ႁႂ်ႈလႆႈ ဢၼ်ၶုၼ်တၢင်းၶၢဝ်းယၢမ်း ဢၼ်တုၵ်ႉယၢၵ်ႈၸိူဝ်းၼႆႉၵေႃႈ ၽြႃးပဵၼ်ၸဝ်ႈ မႄးၵႄႈၶႅၼ်ပၼ်တႃႇၵူၼ်း ဢၼ်ၵႂႃႇႁေႃးဢွၵ်ႇပွၵ်ႇလၢတ်ႈ ဢေႇဝုၼ်ႇၵလီႇ တင်းမူတ်းတင်းသဵင်ႈၶႃႈဢေႃႈ။ ဢၼ်ၶႃႈၶႂ်ႈယွၼ်းသူးပၼ်တႃႇသြႃႇၸၢႆးသႃမိူဝ်ႈၼႆႉ တေလႆႈမႃးႁေႃးဢွၵ်ႇပွၵ်ႇလၢတ်ႈ ၼုၵ်ႈၵပတ်ႉတြႃးမိူဝ်ႈၼႆႉၵေႃႈ ႁႂ်ႈတၢင်းမီးတၢင်းဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ ပိၵ်ႉသဵၵ်ႈပၼ်သြႃႇၸၢႆးသႃမႄႈလႄႈ ၼုၵ်ႈၵပတ်ႉတြႃးမိူဝ်ႈၼႆႉၵေႃႈ ႁႂ်ႈလႆႈမီးတၢင်းဢၼ်ပွင်ႇၸႂ်လႅင်းၸႂ် တႃႇၵူႈၵေႃႉသေၵမ်း ဢၼ်တေလႆႈၶဝ်ႈမႃးတီႈၼႂ်းသုမ်ႇမိူဝ်ႈၼႆႉ တူၺ်းၶိုၼ်းလၢႆႉၶိုၼ်းၵေႃႈ ႁႂ်ႈလႆႈမီးတၢင်းဢၼ်ၼိမ်သိမ် မီးတၢင်းဢၼ်လႆႈဢဵၼ်လႆႈႁႅင်းတႃႇ ၼုၵ်ႈၵပတ်ႉတြႃးမိူဝ်ႈၼႆႉသေၵမ်းၶႃႈ။ ၶႃႈၶႂ်ႈယွၼ်းသူးတွင်းပၼ်ၵူၼ်းဢၼ်မီးတၢင်း တေလႆႈဢွၵ်ႇမိူဝ်းတၢင်းမိူင်းၼွၵ်ႈၸိူဝ်းၼၼ်ႉ ဢၼ်ႁဵတ်းပၢတ်ႉသ်ပွတ်ႉ ဝီႇသႃႇၸိူဝ်းၼၼ်ႉၵေႃႈ ဢၼ်ပၢတ်ႉသ်ပွတ်ႉမိူင်းမၢၼ်ႈၼႆႉၵေႃႈ ႁႂ်ႈလႆႈၵႂႃႇတီႈလႂ်ၵေႃႈ မီးတၢင်းဝီႇသႃႇၼႆႉ ဢၼ်လႆႈၾရီးဝီႇသႃႇၵႂႃႇတႃႇတင်းထူဝ်ႈလူၵ်ႈတင်းသဵင်ႈၶႃႈ။ ၶႃႈၶႂ်ႈယွၼ်းသူးတွင်းတင်းမူတ်းတင်းသဵင်ႈၼႆႉၵေႃႈ ယွၼ်းသူးတွင်းပၼ်တႃႇဢၼ်ၵူၼ်း ဢၼ်တေလႆႈၵႂႃႇဢွၵ်ႇႁဵတ်းၵၢၼ်တၢင်းမိူင်းၼွၵ်ႈၸိူဝ်းၼၼ်ႉၵေႃႈ ႁႂ်ႈၶဝ်လႆႈမီးတၢင်းဢၼ်တၢင်းႁူႉတၢင်းလၵ်းလႅမ် ဢၼ်မီးတၢင်းဢၼ်ႁႄႉၵႅင်ပၼ်တႃႇ ဢၼ်တႃႇၶၢဝ်းယၢမ်းတေႃႇမိူဝ်းၼႃႈၶဝ် ဢၼ်ႁဵတ်းၵႂႃႇတင်းမူတ်းတင်းသဵင်ႈၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ ၶႃႈၶႂ်ႈယွၼ်းသူးတွင်းပၼ် ဢၼ်ပီႈၼွင်ႉႁဝ်းၶႃႈ ဢၼ်လႆႈၶဝ်ႈမႃးမိူဝ်ႈၼႆႉၵေႃႈ ႁႂ်ႈလႆႈမီးတၢင်းဢၼ်ယူႇလီၸၢမ်းသႃႇသေၵမ်း လႄႈတင်းဢၼ်ႁဵတ်းၵႂႃႇၶၢဝ်းယၢမ်းၵူႈဝၼ်းၵူႈဝၼ်းၵေႃႈ မီးတၢင်းဢၼ် ဢုပ်ႉထိင်း ဢုပ်ႉပိူင်ႇ ဢုပ်ႉပိူင်ႇပၼ်တႃႇၵူႈၵေႃႉသေၵမ်း ႁႂ်ႈလႆႈမီးတၢင်းဢၼ်မုင်ႈထႃႈမွင်းထႃႈ တႃႇၽြႃးပဵၼ်ၸဝ်ႈပၼ်ဝႆႉတႃႇတူဝ်ဢသၢၵ်ႈတႃႇၵူႈၵေႃႉသေၵမ်းၶႃႈ။ ၶႃႈၸဝ်ႈၶႃႈ ၶႃႈယွၼ်းသူးတင်းမူတ်းတင်းသဵင်ႈၼႆႉၵေႃႈ ဢိင်ပိုင်ႈၼႃႇမၸဝ်ႈႁဝ်းသေလႄႈ ႁႂ်ႈဢလူဝ်ႇတေႃႇၸဝ်ႈႁဝ်း ပေႃးဝႃႈၸေးသူင်ႇၼႂ်းမိူင်းမၢၼ်ႈဢမ်ႇၵႃး ဢလူဝ်ႇတေႃႇၸဝ်ႈႁဝ်း ပေႃးဝႃႈပေႃးသူင်ႇဢၼ်ၵူၼ်းတႆးယူႇတီႈၼႂ်းတင်းၵမ်ႇၽႃႇ တင်းမူတ်းတင်းသဵင်ႈ ယူႇတီႈၸွၵ်းတီႈၸဵင်ႇတီႈလႂ်ၵေႃႈ ႁႂ်ႈမီးတၢင်းႁၵ်ႉမဵတ်ႉတႃႇၸဝ်ႈႁဝ်း မႄးသွၼ်းၼႂ်းၸႂ်ၶဝ်ပၼ် ႁႂ်ႈလႆႈမီးတၢင်းဢၼ်ယုမ်ႇမၢတ်ႈ ၽြႃးပဵၼ်ၸဝ်ႈသေၵမ်းလႄႈ ဢၼ်တၢင်းယုမ်ႇမၢတ်ႈၼႆႉၵေႃႈ ႁႂ်ႈလႆႈမီးတၢင်းဢၼ်ၵၼ်ၶႅင်ၶႅင်ၼႆလႄႈ မီးဢၼ်လႆႈၺႃးၶိင်ႇသိင်ႇဢၼ်လႂ် ဢၼ်လႆႈၺႃးလိူင်ႈသင်ၵေႃႈ ႁႂ်ႈလႆႈမီးတၢင်းမုင်ႈထႃႈမွင်းထႃႈ တီႈၼႂ်းၼႃႇမၸီႇသဵင်ၸဝ်ႈႁဝ်းသေၵမ်းလႄႈ ၶႃႈၶႂ်ႈယွၼ်းသူးတွင်းတင်းမူတ်းတင်းသဵင်ႈၼႆႉၵေႃႈ ဢိင်ပိုင်ႈၼႃႇမ ယေႇသုၸဝ်ႈႁဝ်း သူလဵဝ်ပႃးလဵဝ်ၵူၺ်းၶႃႈလႄႈ ႁႂ်ႈဢႃႇၼႃႇတၢင်းၶူဝ်းမုၼ်သရေႇ ၸဝ်ႈႁဝ်းမီးတႃႇၵူႈၵေႃႉ တင်းသေဢမ်ႇထၢတ်ႇသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ တၢင်းၵျေးၸူးယႂ်ႇ ၽြႃးပဵၼ်ၸဝ်ႈပၼ်တၢင်းလီ ၵႃႈၼိူဝ်သမႃးႁဝ်းသေၵမ်းၶႃႈ။ ပဵၼ်ဢၶိင်ႇဢၼ် တီႈဢဝ်ၼုၵ်ႈၵပတ်ႉၵႂၢမ်းတြႃး ၽြႃးပဵၼ်ၸဝ်ႈ ၽႄႈဝႅင်ႇပၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ၶႃႈႁဝ်းၶႃႈၼႆႉ ၸိၼ်ဢိမ်ႇၸိၼ်တဵမ် ပုၼ်ႈတႃႇတူဝ်ၵႃႇယယဝ်ႉၶႃႈၼေႃႈ။ ပုၼ်ႈတႃႇဝိၺိၺ်ႇႁဝ်းၶႃႈၼႃႇ ႁႂ်ႈတေဢိမ်ႇတဵမ်လႆႈ ၵိၼ်ဢိမ်ႇၸိၼ်တဵမ် မိူၼ်ၼင်ႇႁဝ်းၶႃႈၵိၼ် တၢင်းၵိၼ်ၵူႈမိူဝ်ႈၵူႈဝၼ်းၼၼ်ႉၸိုင်ၼေႃႈ ယွၼ်းဢဝ်ၵတိသြႃႇႁဝ်းၶႃႈ ၽႄႈဝႅင်ႇပၼ်ၵႃႈၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢၢပ်ႈဢၶိင်ႇပၼ်ယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၶႃႈ။ လႆႈမီးဢၶႂၢင်ႉ တေလႆႈမႃးမႅင်ႇပၼ် ၼူၵ်ႉၵပၢတ်ႈၽြႃးပဵၼ်ၸဝ်ႈၼႆၶႃႈၼေႃႈ။ ၶႃႈၸိုဝ်ႈၸၢႆးသၢမ်ၶႃႈ။ ၶႃႈယူႇတီႈမိူင်းထႆးလႄႈ ၸႂ်ႉၵႂၢမ်းထႆးၼမ် မၢင်ပွၵ်ႈတေလုတ်းဢွၵ်ႇၵႂႃႇပဵၼ်ၵႂၢမ်းထႆးၼႆ ပီႈၼွင်ႉၼွင်ႉပီႈၶဝ် မၢင်ၵေႃႉၵေႃႈ ၶႃႈယွၼ်းၶႂၢင်ႉပၼ်ဢိတ်းၼိုင်ႈၼႆၶႃႈၼေႃႈ။ မၼ်းတေလုတ်းဢွၵ်ႇၵႂၢမ်းထႆးၵႂႃႇၼႆၶႃႈၼေႃႈ။ ပေႃးဝႃႈၵႃႈၼမ်ၼမ်ၵေႃႈ ၶႃႈလႆႈၵႂႃႇၽႄမႅင်ႇၼူၵ်ႉၵပၢတ်ႈ ႁဵတ်းဢေးဝၼ်ႇၵေႇလီႇၵေႃႈ ၵႃႈၼမ် 90 ယႃႇၶၢႆႇၼူင်းၼႆႉ တေလၢတ်ႈၵႂၢမ်းထႆးၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ လိုမ်းၸိူဝ်ႉၸၢတ်ႈၼႆၶႃႈၼေႃႈ။ တႄႇဝႃႈ မၼ်းယၢမ်ႈ မၼ်းမီးဢၵျၢင်ႉယၢမ်ႈ တီႈလႆႈလၢတ်ႈၵႂၢမ်းထႆးၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈၵေႃႈတဵမ်တီႈ တီႈၸႃႉမႅင်ႇပၼ် ၼူၵ်ႉၵပၢတ်ႈၽြႃးပဵၼ်ၸဝ်ႈ ၵဵဝ်ႇလူၺ်ႈလွင်ႈ ၼိမ်သိမ်း ဢမ်ႇၼၼ် ၵတ်းယဵၼ် မၢင်လဵမ်ႈၵေႃႈ ၽွင်းႁဝ်းဢဝ်မႃးပိၼ်ႇပဵၼ်ၵႂၢမ်းတႆးၼႆႉ ၶဝ်တေပိၼ်ႇႁႂ်ႈဝႃႈ ပဵၼ်ၽွၼ်းလီၼႆၶႃႈၼေႃႈ။ ပီႈၼွင်ႉၵေႃႉလႂ် တီႈတဵမ်ၽွမ်ႉ တီႈၸႃႉဢၢၼ်ႇ သမႃႇၵျၢမ်းလိၵ်ႈ ၶေႃႈၼိုင်ႈ ႁႂ်ႈၶႃႈၶဝ်ထွမ်ႇၶႃႈႁိုဝ်။ ၶႃႈၶႂ်ႈဢၢၼ်ႇၵေႃႈ ယူဝ်းႁၢၼ်ႇ ၶၼ်းလူင် 14 ဢၶၢၼ်းဢွၼ်ႇ 27 ၶႃႈ။ ပီႈၼွင်ႉႁဝ်းၵေႃႉလႂ်ၽွမ်ႉၵေႃႈ ဢၢၼ်ႇပၼ်လိၵ်ႈတႆးဢိတ်းၼိုင်ႈၶႃႈ။ ဢမ်ႇလႆႈႁၢင်ႈႁႅၼ်းလႄႈၶႃႈ ပီႈၸၢႆးသၢမ်။ ဢေႃႈၶႃႈ လႆႈၶႃႈ။ ယူဝ်းႁၢၼ်ႇ ဢၶၢၼ်းလူင် 14 ဢၶၢၼ်းဢွၼ်ႇ 27။ ယူဝ်းႁၢၼ်ႇ ၵၼၢၼ်းလူင် 14 ၵၼၢၼ်းဢွၼ်ႇ 27 ၸႂ်ႈႁႃႉ။ ဢေႃႈၶႃႈ ဢေႃႈၶႃႈ။ ၸႂ်ႈယူႇၶႃႈ။ ၸႂ်ႈဢေႃႈၶႃႈ။ ၵဝ်ဢဝ်တၢင်းၼိမ်ဝႆႉတီႈသူဢေႃႈ။ ၵဝ်ဢဝ်တၢင်းၼိမ်ၵဝ်ပၼ်တီႈသူဝႆႉဢေႃႈ။ ၵဝ်ပၼ်ၸိူဝ်ႉၼင်ႇ ၵူၼ်းလေႃးၵီႇပၼ်ၼၼ်ႉဢမ်ႇၸႂ်ႈ။ ယႃႇပေႁႂ်ႈႁူဝ်ၸႂ်သူ လႆႈယၢပ်ႇၸႂ်ယုင်ႈၸႂ်လႄႈ လႆႈသၼ်ႇဝႆၵူႈႁႄ။ ထိုင် 28 ဢႃႈ။ ၵူႈႁႄ သူလႆႈ ၶေႃႈလဵဝ်ၵူၺ်းၶႃႈ။ ဢေႃႈၶႃႈ ဢေႃႈ တၢင်းၵျေးၸူးယႂ်ႇ။ ဢူဝ်ႇၶေႇ ဢေႇမႅၼ်ႇ တၢင်းၵျေးၸူးယႂ်ႇၼမ်ၼမ်ၶႃႈ။ ၵေႃႈမိူဝ်ႈဝႃးၼႆႉ ၶႃႈၵေႃႈ တဵမ်ၽွမ်ႉတဵမ်ႁႅင်း မိူဝ်ႈၶႃႈဢဝ်တင်းၽႃႇသႃႇထႆးႁေ ပိၼ်ႇတင်း ၵူးၵူဝ်ႇ မႃးပဵၼ်ၵႂၢမ်းတႆးသမ်ႉ ၼႂ်းလိၵ်ႈထႆးပိၼ်ႇပဵၼ်ၵႂၢမ်းတႆးသမ်ႉဝႃႈ ၵဝ်ဝႆႉတၢင်းဢၼ်ၵတ်းယဵၼ်ၸႂ် ႁႂ်ႈတီႈသူဢေႃႈ။ ၵဝ်ပၼ်လွင်ႈၵတ်းယဵၼ်ၸႂ်ၼၼ်ႉ ဢမ်ႇမိူၼ်လေႃးၵီႇၼႆႉ ပၼ်သူၼႆၶႃႈဝႃႈ။ မိူဝ်ႈၼႆႉ ႁဝ်းတေမႃးႁဵၼ်းႁူႉၸွမ်းၵၼ် လွင်ႈဝႃႈၵတ်းယဵၼ် ဢမ်ႇၼၼ် တၢင်းလိၵ်ႈထႆး လိၵ်ႈတႆးႁဝ်းလႆႈဝႃႈ ၼိမ်သိမ်း။ ၵွပ်ႈပိူဝ်ႈသင် ၸဝ်ႈယေႇသု ႁႂ်ႈတၢင်းၼိမ် ဢမ်ႇမိူၼ်ၵူၼ်းၼႂ်းလေႃးၵီႇလေႃးၵႃႉ ႁႂ်ႈႁဝ်း။ ၵူၼ်းလေႃးၵီႇလေႃးၵႃႉ ႁႂ်ႈတၢင်းၼိမ်ႁဝ်းၼႆႉ မၼ်းတေမီးတင်းမူတ်းႁႃႈမဵဝ်းဢေႃႈ။ ၵူၼ်းလေႃးၵီႇႁႂ်ႈႁဝ်းၼႆႉၶိုဝ်း ဢၼ်တီႈၼိုင်ႈၼႆႉ ႁႂ်ႈႁဝ်းဢႃႇသၢၵ်ႈယၢဝ်း ဢႃႇသၢၵ်ႈယိုၼ်းယၢဝ်း။ ၽွင်းႁဝ်းမႃးၸပ်းသႅင်ႇတူၺ်း ၸဝ်ႈယေႇသု ၸဝ်ႈယေႇသုမီးဢႃႇသၢၵ်ႈ 33 ပီ 6 လိူၼ်ၵူၺ်း။ ဢၼ်တီႈသွင် ၵူၼ်းလေႃးၵီႇၼႆႉ ႁႂ်ႈတၢင်းၼိမ်ႁဝ်း ႁႂ်ႈမီးငိုၼ်းမီးၶမ်း။ ၽွင်းႁဝ်းမႃးတူၺ်းၼႂ်းဢသၢၵ်ႈၸဝ်ႈယေႇသု ၼႂ်းမတ်ႉထႄး ဢၶၢၼ်းလူင် 8 ဢၶၢၼ်းဢွၼ်ႇ 20 ဢမ်ႇမီးတီႈဝႆႉႁူဝ်ၼွၼ်းၶႃႈ။ ၵူၼ်းလႆႈလေႃးၵီႇၼႆႉ ႁႂ်ႈႁဝ်းမီးတၢင်း မီးၸိုဝ်ႈသဵင်။ ၽွင်းႁဝ်းၵႂႃႇဢၢၼ်ႇ သမႆႉၵျၢမ်းလိၵ်ႈ ၼႂ်းယူဝ်းႁၢၼ်ႇတင်းမူတ်းၼႆႉ ၽႃႇရိသႄးၶဝ်ၼႆႉ လူလၢႆၸဝ်ႈယေႇသုဢေႃႈ ဝႃႈၸဝ်ႈယေႇသုဢမ်ႇမီးပေႃႈ ၵိူတ်ႇမႃးဢမ်ႇမီးပေႃႈ ၸိူင်ႉၼၼ်ဢေႃႈ။ ၽွင်းႁဝ်းလႆႈဢၢၼ်ႇ သမႆႉၵျၢမ်းလိၵ်ႈ ၼႂ်းယူဝ်းႁၢၼ်ႇ။ ဢၼ်ထီႉသီႇ ၵူၼ်းလေႃးၵီႇႁႂ်ႈႁဝ်းၼႆႉ ႁႂ်ႈယူႇလီမီးႁႅင်း။ ၽွင်းႁဝ်းၵႂႃႇဢၢၼ်ႇၼႂ်းဢေႇသႃႇယႃႉ ဢၶၢၼ်းလူင် 5 ဢၶၢၼ်းဢွၼ်ႇ 37 ၼႆႉ ႁဝ်းတေႁူႉမူတ်းဢေႃႈဝႃႈ ၸဝ်ႈယေႇသုၼႆႉ ဢမ်ႇမီးဢဵၼ်မီးႁႅင်း မၼ်းၸဵပ်း ၽွင်းလၢတ်ႈၼႂ်းလိၵ်ႈထႆး တီႈၶႃႈလႆႈဢၢၼ်ႇၼႆႉ မၼ်းၸဵပ်းလႆႈၶႆႈပူၺ်ႇ พระองค์คุ้นเคยกับความเจ็บปวด ၽွင်းႁဝ်းမႃးတူၺ်းထႅင်ႈ ၶေႃႈထီႉႁႃႈ ၵူၼ်းၼႂ်းလေႃးၵႃႉႁဝ်းၼႆႉ ၽွင်းတၢႆမႃး တေလႆႈတၢႆ တၢႆမႅပ်ႇသပၢႆး တၢႆမႅပ်ႇငၢႆႈငၢႆႈ။ ၽြႃးပဵၼ်ၸဝ်ႈ လႆႈထုၵ်ႇ ၽူၼ်မႆႉလၵ်းဝႃးမိုဝ်း ၽွင်းလၢတ်ႈၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ၸဝ်ႈတၢႆႁူင်။ ၽွင်းၵူၼ်းၼႂ်းလေႃးၵီႇၼႆႉ ႁႂ်ႈတၢင်းၼိမ် ၽွၼ်းလီႁဝ်း မဵဝ်းၼႆႉ ႁႃႈမဵဝ်းၼႆႉလႆႈ။ ၸဝ်ႈယေႇသုသမ်ႉဝႃႈ ၵွပ်ႈပိူဝ်ႈသင် ၸဝ်ႈယေႇသုဝႃႈ တီႈၸဝ်ႈယေႇသုႁႂ်ႈႁဝ်းၼၼ်ႉ ဢမ်ႇမိူၼ်ၵူၼ်းလေႃးၵီႇႁႂ်ႈ။ တီႈၸဝ်ႈယေႇသုတေႁႂ်ႈႁဝ်းၼၼ်ႉ ႁဝ်းတေလႆႈဢဝ်ႁူၵ်းမဵဝ်းဢေႃႈ။ ဢၼ်ထီႉၼိုင်ႈ တီႈၸဝ်ႈယေႇသုႁႂ်ႈႁဝ်းၼၼ်ႉ ၽွၼ်း တၢင်းၼိမ် ၽွၼ်းလီ တၢင်းၵတ်းယဵၼ် တီႈၸဝ်ႈယေႇသုတေႁႂ်ႈႁဝ်းၼၼ်ႉ ဢၼ်ထီႉၼိုင်ႈ လွင်ႈၶိုၼ်းလီ။ ၵွပ်ႈပိူဝ်ႈသင်လႄႈ ႁဝ်းလႆႈႁႂ်ႈ ႁဝ်းလႆႈၶိုၼ်းလွင်ႈၶိုၼ်းလီၼႆ ႁဝ်းတေၶိုၼ်းလီၵပ်းတူဝ်ၸဝ်ႈၵဝ်ႇ။ မၢင်ပွၵ်ႈၼႆႉ ႁဝ်းၵေႃႈဢမ်ႇၶိုၼ်းလီၵပ်းတူဝ်ၸဝ်ႈၵဝ်ႇ။ ၸွင်ႇပီႈၼွင်ႉယၢမ်ႈပဵၼ်ႁႃႉ ဝႃႈမၢင်ပွၵ်ႈၼႆႉ ၵဝ်ႁဵတ်းဢီႈသင်ဢၼ်ၼႆႉၼႆ ယုမ်ႇႁူဝ်ႁင်းၵွႆးႁေလႄႈ ၸႂ်လမ်ၸႂ်ၵမ်တူဝ် ၶိုၼ်းတူဝ်ၸဝ်ႈၵဝ်ႇ။ ၽွင်းႁဝ်းမႃးမီးၸဝ်ႈယေႇသု ႁဝ်းမႃးယုမ်ႇမၢတ်ႈၸဝ်ႈယေႇသု ႁဝ်းတေလႆႈ ဢၼ်ထီႉၼိုင်ႈၵေႃႈ ႁဝ်းတေလႆႈ လွင်ႈၶိုၼ်းလီၵၼ်တင်းတူဝ်ၸဝ်ႈၵဝ်ႇ။ လွင်ႈၶိုၼ်းလီၼႆႉ ႁဝ်းတေလႆႈလီၸွမ်းတူဝ်ၸဝ်ႈၵဝ်ႇ၊ ႁဝ်းတေလႆႈလီၶိုၼ်းၽူႈၶဵၼ်ႁဝ်း ယၼ်ႇသူႇႁဝ်း။ ၽွင်းႁဝ်းၶိုၼ်းလီၵပ်းယၼ်ႇသူႇႁဝ်းလႄႈ ႁဝ်းသမ်ႉတေဢွၼ်ယၼ်ႇသူႇႁဝ်းၼၼ်ႉ ၶိုၼ်းလီၵပ်းၽြႃးပဵၼ်ၸဝ်ႈ။ ဢၼ်ၼႆႉ လေႃးၵီႇလေႃးၵႃႉႁႂ်ႈႁဝ်းဢမ်ႇလႆႈၶႃႈ။ ဢၼ်ထီႉၼိုင်ႈ ၸဝ်ႈယေႇသုႁႂ်ႈႁဝ်းလႆႈၶိုၼ်းၵေႃႈ လွင်ႈၶိုၼ်းလီ။ ဢၼ်ထီႉသွင် ၸဝ်ႈယေႇသု တေႁႂ်ႈႁဝ်း ၽွင်းႁဝ်းမႃးယူႇၸွမ်းၸဝ်ႈယေႇသု ႁဝ်းတေလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ။ ဢၼ်ထီႉသွင်ၼႆႉ ၵၢၼ်တီႈၸဝ်ႈၵႂႃႇပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼႆႉ လေႃးၵီႇလေႃးၵႃႉၼႆႉ ႁႂ်ႈႁဝ်းဢမ်ႇလႆႈ ယူႇၼႂ်းၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်း။ ဢၼ်ထီႉသၢမ် သူၼ်လႆႈ ဢၼ်ထီႉသၢမ် ၽြႃးပဵၼ်ၸဝ်ႈတေလဵင်ႉလူႁဝ်း တေလဵင်ႉလူႁဝ်း ၵမ်ႉထႅမ်မႃႉၸႃးႁဝ်း ႁႂ်ႈႁဝ်းလႆႈယူႇတႂ်ႈႁူမ်ႈငဝ်းၶွင်ၵျေးၸူးၽြႃးပဵၼ်ၸဝ်ႈ။ ဢၼ်ထီႉသီႇ ၽြႃးပဵၼ်ၸဝ်ႈႁဝ်းတေလႆႈ ႁႂ်ႈႁဝ်း တေပွႆႇလွတ်ႈဢပျတ်ႈ ႁဝ်းတေဢမ်ႇလႆႈတူၵ်းငရၢႆး။ ႁဝ်းတိုၵ်ႉတေဢၢင်ႈတူၵ်းငရၢႆးယူႇ ၸဝ်ႈယေႇသု တိုတ်ႉႁဝ်းဢွၵ်ႇမႃး တီႈႁိမ်းမူင်ႈငရၢႆးၼၼ်ႉ။ ဢၼ်ၼႆႉ ၵူၼ်းလေႃးၵီႇ ႁႂ်ႈႁဝ်းဢမ်ႇလႆႈ။ မႃးထႅင်ႈ ပေႃးႁဝ်းတၢႆၵႂႃႇ ႁဝ်းဢမ်ႇလႆႈတူၵ်းငရၢႆး။ လွင်ႈၼိမ်သိမ်းဢၼ်ၼႆႉ ၵူၼ်းလေႃးၵီႇလေႃးၵႃႉ ႁႂ်ႈႁဝ်းဢမ်ႇလႆႈ ၸဝ်ႈယေႇသုၵူၺ်း။ ဢၼ်လိုၼ်းသုတ်း ပေႃးႁဝ်းတၢႆယဝ်ႉႁေ ဝိၺၢၼ်ႇၶွင်ႁဝ်းၼႆႉ တေလႆႈၵႂႃႇယူႇၼႂ်းဢွမ်ႈၵွတ်ႇၶွင်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသင် ၸဝ်ႈယေႇသုလႆႈလၢတ်ႈဝႃႈ တၢင်းၼိမ်တီႈၸဝ်ႈယေႇသုႁႂ်ႈႁဝ်းၼႆႉ ဢမ်ႇမိူၼ်ၵူၼ်းလေႃးၵႃႉႁႂ်ႈ။ ၵူၼ်းလေႃးၵႃႉၼႆႉ ႁႂ်ႈလႆႈ ႁႂ်ႈႁဝ်းဢႃႇယုယၢဝ်း ႁႂ်ႈႁဝ်းမီးငိုၼ်းမီးၶမ်း ႁႂ်ႈႁဝ်းမီးဢဵၼ်မီးႁႅင်း ႁႂ်ႈႁဝ်းမီးၸိုဝ်ႈသဵင် ဢမ်းၼၢတ်ႈ ၽွင်းႁဝ်းတၢႆမႃး ႁဝ်းလႆႈတၢႆၼႂ်းႁွင်ႈဢႄးၵွၼ်း ၸိူဝ်းၼႆႉ ၼႂ်းလေႃးၵီႇၼႆႉ ႁႂ်ႈႁဝ်းမူတ်း။ တႄႉၵူၺ်းၵႃႈဝႃႈ ၽြႃးပဵၼ်ၸဝ်ႈ ႁႂ်ႈႁဝ်းဢမ်ႇလႆႈ။ ၽွင်းႁဝ်းဢဝ်ၼႆႉ ၵႂႃႇၸပ်းသႅင်ႇတူၺ်းၼႂ်းဢသၢၵ်ႈၽြႃးပဵၼ်ၸဝ်ႈ မၼ်းမိူၼ်ဝႃႈ မၼ်းပဵၼ်ပႆဢမ်ႇလႆႈ။ ၵူၺ်းၵႃႈဝႃႈ မၼ်းမိူၼ်ၶႃႈလၢတ်ႈၵႂႃႇၼၼ်ႉ ၸဝ်ႈယေႇသု ႁႂ်ႈႁဝ်းလႆႈ ႁူၵ်းမဵဝ်း ၵၢၼ်ၶိုၼ်းလီ လႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈလဵင်ႉလူႁဝ်း ဢမ်ႇဝႃႈယူႇၼႂ်းလေႃးၵႃႉၼႆႉႁႃႉ ႁဝ်းတေၵႂႃႇယူႇၸွမ်းၽြႃးပဵၼ်ၸဝ်ႈႁႃႉ ႁဝ်းဢမ်ႇတူၵ်းငရၢႆး။ ၽွင်းႁဝ်းတၢႆၵႂႃႇ ႁဝ်းတေလႆႈၵႂႃႇယူႇၵႂၢမ်းၼႂ်းဢွမ်ႈၵွတ်ႇၶွင်ၽြႃးပဵၼ်ၸဝ်ႈ။ ၽွင်းႁဝ်းတၢႆၵႂႃႇ ႁဝ်းၵေႃႈလႆႈၵႂႃႇယူႇၸွမ်းၽြႃးပဵၼ်ၸဝ်ႈ တေႃႇၸူဝ်ႈယိုၼ်းယၢဝ်း။ ၽွင်းလၢတ်ႈၵႂၢမ်းထႆးၵေႃႈ ชั่วนิจนิรันดร์။ ၵမ်းၼႆႉ ၽွင်းႁဝ်းလႆႈတၢင်းလီတီႈၽြႃးပဵၼ်ၸဝ်ႈမႃးၼၼ်ႉ ႁဝ်းတေလႆႈသင်။ တၢင်းလီတီႈၽြႃးပဵၼ်ၸဝ်ႈ ၸဝ်ႈယေႇသုလၢတ်ႈၼႆႉ မၼ်းၵႂႃႇတိုၵ်းသႅင်ႇၸွမ်း သလၢမ်ႇ ဢၶၢၼ်းလူင် 1 ၶေႃႈထီႉ 1။ ဢၶၢၼ်းလူင် 1 ၶေႃႈထီႉ 1 ၼႆႉ ၽွင်းႁဝ်းမႃးဢၢၼ်ႇတၢင်းလိၵ်ႈထႆး လိၵ်ႈထႆးၶဝ်ဝႃႈ ความสุขเป็นของบุคคล ความสุข ဢၼ်လိၵ်ႈထႆးတႅမ်ႈမႃး ความสุข ၼႆႉ ၽွင်းႁဝ်းၵႂႃႇဢၢၼ်ႇၼႂ်းၽႃႇသႃႇဢင်းၵိတ်ႉ ၶိုဝ်းမၼ်းပဵၼ် blessed blessed ၼႆႉၶိုဝ်း ပဵၼ်ၽွၼ်းလီ ၽွၼ်းလီပဵၼ်ၶွင်ၵူၼ်း။ ၵမ်းၼႆႉ ၽွင်းႁဝ်းလႆႈႁပ်ႉၽွၼ်းလီတီႈၽြႃးပဵၼ်ၸဝ်ႈႁႂ်ႈႁဝ်း ၽြႃးပဵၼ်ၸဝ်ႈ တီႈႁႂ်ႈႁဝ်းၽွၼ်းလီၼၼ်ႉ ၽွၼ်းလီၼၼ်ႉ တေဢွၼ်ႁဝ်းၵႂႃႇထိုင်လွင်ႈငမ်းယဵၼ်။ ၽွင်းႁဝ်းမီးၽွၼ်းလီ တီႈၽြႃးပဵၼ်ၸဝ်ႈႁႂ်ႈႁဝ်း ႁဝ်းတေၵႂႃႇထိုင်မီးလွင်ႈငမ်းယဵၼ်။ ၽွင်းႁဝ်းလႆႈလွင်ႈငမ်းယဵၼ် ႁဝ်းၵႂႃႇတေလႆႈထိုင်တီႈၵတ်းယဵၼ်။ ၽွင်းႁဝ်းလႆႈတီႈၵတ်းယဵၼ် ႁဝ်းတေလႆႈၵႂႃႇၶိုၼ်းၵၢၼ်ၶိုၼ်းလီ။ ၽွင်းႁဝ်းမီးၵၢၼ်ၶိုၼ်းလီ ၵမ်းၼႆႉႁဝ်းတေမီးတၢင်းႁၵ်ႉမႅတ်ႉတႃႇ။ ၽွင်းႁဝ်းမီးတၢင်းမႅတ်ႉတႃႇ ႁဝ်းတေလႆႈႁွတ်ႈၵႂႃႇတီႈတၢင်းသိူဝ်းၸႂ် မူၼ်ႈပျေႃႇသႃႇယႃႇ။ ၵမ်းၼႆႉ ၽွင်းႁဝ်းမႃးဝူၼ်ႉတူၺ်းၼႂ်းမိူင်းတႆးႁဝ်း ၼႂ်းမိူင်းႁူမ်ႈတုမ် ႁဝ်းဢမ်ႇမီးၸဝ်ႈယေႇသု တၢင်းသိူဝ်းၸႂ်ၼႆႉ ႁဝ်းဢမ်ႇမီး။ ၵွပ်ႈပိူဝ်ႈသင်လႄႈ ႁဝ်းဢမ်ႇမီးတၢင်းသိူဝ်းၸႂ် ႁဝ်းတွင်ႈပၢႆႈ ပၢႆႈၵႂႃႇယူႇမိူင်းပိူၼ်ႈ။ ၵွပ်ႈပိူဝ်ႈသင် ႁဝ်းတွင်ႈပၢႆႈယူႇမိူင်းပိူၼ်ႈ ပေႃးဝႃႈ ဢီႈသင် ရတ်ႉထပၢၼ်း ဢၸူဝ်းယႃႉမိူင်းႁဝ်း ၶဝ်ဢမ်ႇမီးၸဝ်ႈယေႇသု။ ၽွင်းၶဝ်ဢမ်ႇမီးၸဝ်ႈယေႇသုၼႆႉ ၶဝ်တေႁႂ်ႈႁဝ်းမီးတၢင်းသိူဝ်းၸႂ်ဢမ်ႇလႆႈ။ ပေႃးၵွပ်ႈပိူဝ်ႈသင် ဢွၼ်တၢင်းသုတ်း ႁဝ်းတေလႆႈမီးတၢင်းသိူဝ်းၸႂ် တၢင်းပျေႃႇၼႆႉ ႁဝ်းတွင်ႈမီးတၢင်းႁၵ်ႉမႅတ်ႉတႃႇ။ ၽွင်းႁဝ်းတေလႆႈတၢင်းႁၵ်ႉမႅတ်ႉတႃႇမႃးၸိူင်ႉႁိုဝ်ၼႆ ၸဝ်ႈယေႇသုၵေႃႈ မွၵ်ႇႁဝ်း ၼႂ်းသမ်ႇမႃႇၵျၢမ်းလိၵ်ႈယဝ်ႉ ၵူၼ်းၼႂ်းလေႃးၵီႇၼႆႉႁႆႈ မၼ်းဢမ်ႇမိူၼ်ၸဝ်ႈယေႇသုႁႆႈ၊ ၸဝ်ႈယေႇသုႁႆႈ ဢမ်ႇမိူၼ်ၵူၼ်းလေႃးၵီႇႁႆႈ။ ၽွင်းမီးတၢင်းႁၵ်ႉမႅတ်ႉတႃႇ ၵၢၼ်ၶိုၼ်းလီၵၼ်ၵေႃႈဢမ်ႇမီး။ မိူၼ်ၶႃႈမွၵ်ႇမိူဝ်ႈၵႆႈၼႆႉ ၵၢၼ်ၶိုၼ်းလီတီႈၸဝ်ႈယေႇသုႁႆႈၼႆႉ ၵၢၼ်ၶိုၼ်းလီၸိူင်ႉႁိုဝ် ႁဝ်းၶိုၼ်းလီၵႂႃႇတူဝ်ၸဝ်ႈၵဝ်ႇ ႁဝ်းၶိုၼ်းလီၵႂႃႇယၼ်ႇသူႇႁဝ်း ႁဝ်းဢဝ်ယၼ်ႇသူႇႁဝ်းၵႂႃႇၶိုၼ်းလီၶိုၼ်းၽြႃးပဵၼ်ၸဝ်ႈ။ ၽွင်းႁဝ်းမီးၵၢၼ်ၶိုၼ်းလီၼႆႉ လွင်ႈၵတ်းယဵၼ်ၵေႃႈဢမ်ႇမီး၊ ၽွင်းမီးလွင်ႈၵတ်းယဵၼ် လွင်ႈငၢမ်းယဵၼ်ၵေႃႈဢမ်ႇမႃး၊ ၽွင်းမီးလွင်ႈငၢမ်းယဵၼ် ၽွၼ်းလီမင်ႇၵလႃႇၵေႃႈဢမ်ႇမီး။ ဢၼ်ၽွၼ်းလီမင်ႇၵလႃႇၵေႃႈ ဢၼ်တၢင်းမိူင်းထႆးၶဝ်ႁွင်ႉ พระพร ၼၼ်ႉၶႃႈၼေႃႈ မၼ်းမီး။ ပေႃးႁဝ်းၶႂ်ႈလႆႈ ၽွင်းႁဝ်းၶႂ်ႈလႆႈ ၽွၼ်းလီမင်ႇၵလႃႇ ၽွၼ်းလီၼႆႉ မၼ်းတေလႆႈၸွမ်းမႃးတင်းႁႃႈမဵဝ်း၊ ဢမ်ႇဝႃႈလွင်ႈငၢမ်းယဵၼ် လွင်ႈၵတ်းယဵၼ် လွင်ႈတၢင်းၶိုၼ်းလီ မီးတၢင်းႁၵ်ႉမႅတ်ႉတႃႇ တၢင်းသိူဝ်းၸႂ် တေၸွမ်းမႃး ၵႂၢမ်းထႆးၶဝ်တေၸွမ်းမႃး ၸွမ်းမႃးတူၺ်း ဢတ်ႉတၼူဝ်းမတ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၵူၼ်းၼႂ်းမိူင်းႁူမ်ႈတုမ်ႁဝ်း ဢမ်ႇလႆႈယူႇမႅပ်ႇ ဢမ်ႇလႆႈယူႇသိူဝ်းသိူဝ်းသႃႇသႃႇ ဢမ်ႇလႆႈယူႇမိူၼ်မီးတၢင်းပျေႃႇ ၵွပ်ႈပိူဝ်ႈဝႃႈ ၽူႈၼမ်း ဢၸူဝ်းယႃႉ လူင်ပွင်ၸိုင်ႈ ႁိုဝ် ၵူၼ်းတီႈဢုပ်ႉပိူင်ႇႁဝ်း ၶဝ်ဢမ်ႇမီးၸဝ်ႈယေႇသု။ ၽွင်းဝႃႈ ၶႂ်ႈႁႂ်ႈၼႂ်းမိူင်းႁဝ်းပဵၼ်ၸိူင်ႉၼၼ် ပဵၼ်ၼႃႈတီႈၶွင်ၵူၼ်းတီႈယုမ်ႇမၢတ်ႈၸဝ်ႈယေႇသု ဢဝ်ၸဝ်ႈယေႇသုၵႂႃႇႁႆႈၶဝ် ဝႃႈ ၸဝ်ႈယေႇသုၼႃႇ ၸဝ်ႈယေႇသု ၽြႃးပဵၼ်ၸဝ်ႈႁဝ်း ၶႂ်ႈႁႂ်ႈသူႁူႉၸၵ်း ၶႂ်ႈႁႂ်ႈသူႁူႉၸၵ်းၽြႃးပဵၼ်ၸဝ်ႈ။ ၽွင်းၶဝ်ႁူႉၸၵ်းၽြႃးပဵၼ်ၸဝ်ႈ ၶဝ်တေႁူႉၸၵ်းၽွၼ်းလီမင်ႇၵလႃႇ တီႈၽြႃးပဵၼ်ၸဝ်ႈႁႆႈ။ ၽွင်းၶဝ်ႁူႉၸၵ်းၽွၼ်းလီမင်ႇၵလႃႇ ၽြႃးပဵၼ်ၸဝ်ႈႁႆႈၼႆႉ ၶႂ်ႈမီးလွင်ႈငၢမ်းယဵၼ်။ ၽွင်းၶႂ်ႈမီးလွင်ႈငၢမ်းယဵၼ် လွင်ႈၵတ်းယဵၼ် ၼႂ်းမူႇဝၢၼ်ႈ ၼႂ်းၶျုမ်းၶျူၼ်း ၼႂ်းမျူၵ်ႉၼႄႇၵေႃႈ တေၸွမ်းမႃး။ ၽွင်းမီးလွင်ႈၵတ်းယဵၼ် ယူႇၼႂ်းမျူၵ်ႉၼႄႇမႃးၵေႃႈ လွင်ႈၶိုၼ်းလီ ၵူၼ်းႁိမ်းႁိူၼ်း တေလၵ်ႉၵၼ် တေထဵင်ၵၼ် တေၽိတ်းၵၼ်ၵေႃႈမီး။ ၵမ်းၼႆႉ ၽွင်းလွင်ႈၶိုၼ်းလီမီးဢႃႈ တေမီးၵႂၢမ်းႁၵ်ႉမႅတ်ႉတႃႇ ၵရုၼႃႇတေႃႇၵၼ်။ ၽွင်းႁဝ်းမီးမႃးထိုင်တီႈၼႆႈ ႁဝ်းဢမ်ႇတၢပ်ႈလူဝ်ႇလွၵ်ႉၶျေႃးႁိူၼ်းႁဝ်းၵေႃႈလႆႈ။ ၵမ်းၼႆႉ ၽွင်းႁဝ်းမႃးထိုင်တီႈဝႃႈ ႁဝ်းမီးၸႂ်မီးမႅတ်ႉတႃႇ ၵရုၼႃႇယဝ်ႉၼႆ ႁဝ်းတေမီးတၢင်းသိူဝ်းၸႂ်ယဝ်ႉ။ ၽွင်းႁဝ်းမီးတၢင်းသိူဝ်းၸႂ်ၼႆႉ ႁဝ်းတေမူၼ်ႈပျေႃႇၵူႈၶၢဝ်းယၢမ်း။ ၵမ်းၼႆႉ ၽွၼ်းလီမင်ႇၵလႃႇတၢင်းလီ ႁႂ်ႈႁဝ်း မိူၼ်ၸဝ်ႈယေႇသုတေႁႂ်ႈႁဝ်းလႆႈၼၼ်ႉ မၼ်းယူႇတီႈဝႃႈ မၼ်းယူႇတီႈၼႃႈတီႈၶွင်ၵူၼ်းယုမ်ႇမၢတ်ႈၸဝ်ႈယေႇသု။ ႁဝ်းတေဢဝ်ၸဝ်ႈယေႇသုၵႂႃႇႁႂ်ႈ ၽွင်းႁဝ်းႁဵတ်းဢေႇဝၼ်ႇၵေႇလီႇၼႆၶႃႈၼေႃႈ ႁဝ်းတေဢဝ်ၸဝ်ႈယေႇသုၵႂႃႇႁႂ်ႈၶဝ်ႁႃႉ၊ ႁဝ်းတေဢဝ်လွင်ႈမင်ႇၵလႃႇၽွၼ်းလီ ၵႂႃႇႁႂ်ႈၶဝ်ၵွၼ်ႇႁႃႉ။ ဢမ်ႇၼၼ် မိူဝ်ႈလဵဝ်ၼႂ်းမိူင်းထႆးၼႆႉ မၼ်းလိုဝ်းလင်ၼႃႇၶႃႈ လွင်ႈၵၢၼ်ယႃ။ ၽွင်းမိူင်းထႆးၶဝ်ႁွင်ႉဝႃႈ ประกาศข่าวประเสริฐด้วยการรักษาโรค ၼႆၶႃႈၼေႃႈ။ ႁဝ်းတေဢဝ်ဢၼ်ၼႆႉၵႂႃႇႁႂ်ႈၶဝ်ႁႃႉ၊ ႁဝ်းတေဢဝ်ဢီႈသင်ၵႂႃႇႁႂ်ႈၶဝ်။ တီႈလမ်ႇလွင်ႈသုတ်းသုတ်းမၼ်း ၽွင်းႁဝ်းႁဵတ်းဢေႇဝၼ်ႇၵေႇလီႇ ႁဝ်းလူဝ်ႇလႆႈဢဝ်ၸဝ်ႈယေႇသုၵႂႃႇႁႂ်ႈၶဝ်ၵွၼ်ႇ၊ ႁႂ်ႈၶဝ်ႁူႉၸၵ်းၸဝ်ႈယေႇသုၵွၼ်ႇ။ ၽွင်းၶဝ်ဢမ်ႇပႆႇႁူႉၸၵ်းၸဝ်ႈယေႇသုၼႆႉ လွင်ႈၵူႈလွင်ႈလွင်ႈ မၼ်းတေဢမ်ႇၵိူတ်ႇ မၼ်းတေဢမ်ႇပဵၼ်ၶိုၼ်ႈမႃးၸွမ်းႁဝ်းလႆႈ။ ၽွင်းၶဝ်ႁူႉၸၵ်းၵူၺ်းဝႃႈ မၼ်းတေမီးၼေႃႈ ဝႃႈ ဢၼ်ႁဝ်းပဵၼ်ၶရိတ်ႉယၢၼ်ႇၼႆႉ ႁဝ်းႁူႉၸၵ်းၸဝ်ႈယေႇသုႁႃႉ၊ ႁဝ်းႁူႉၸၵ်း ဢီႈသင်ၶႃႈၵေႃႈ ၵႂၢမ်းတႆးႁဝ်း ႁိမႃႇၼူႇဢေႇလ် ႁိမႃႇၼူႇဢေႇလႁႃႉ။ ၵူၼ်းၵမ်ႈၼမ်ၼမ်ၼႆႉ ဢမ်ႇႁူႉၸၵ်းၸဝ်ႈယေႇသုၶႃႈ၊ ႁူႉၸၵ်း ႁူႉၸၵ်းၵမ်းၶႃႈၼေႃႈ။ ပေႃးၽြႃးပဵၼ်ၸဝ်ႈယူႇၸွမ်းႁဝ်းၼႆၶႃႈၼေႃႈ ဢထိပ်ႉပႄႇမၼ်း ၶဝ်ႁူႉၸၵ်းတႄႉဝႃႈ ၽြႃးပဵၼ်ၸဝ်ႈယူႇၸွမ်းၶဝ် တႄႇၶဝ်ဢမ်ႇႁူႉၸၵ်းၸဝ်ႈၶရိတ်ႈ။ ၸဝ်ႈၶရိတ်ႈၼႆႉ ၽွင်းလၢတ်ႈၵႂၢမ်းထႆးၼႆႉ ပဵၼ်ၽူႈသေသလႃႇ ၶဝ်ဢမ်ႇမီးတၢင်းၶႂ်ႈသေသလႃႇၶႃႈ ၶဝ်မီးတၢင်းႁႆႈၵူၺ်း။ ၵမ်းၼႆႉ ၽွင်းႁဝ်းၵႂႃႇႁဵတ်းဢေႇဝၼ်ႇၵေႇလီႇႁေ ႁဝ်းထွမ်ႇၵႂၢမ်းယွၼ်းသူးတွင်း ၽွင်းႁဝ်းထွမ်ႇယွၼ်းသူးတွင်းၼႆႉ ႁဝ်းတေတႅပ်းတတ်းလႆႈၵမ်းလဵဝ်ဝႃႈ ပီႈၼွင်ႉတီႈၶဝ်လႆႈႁပ်ႉၼၼ်ႉ ၶဝ်လႆႈႁပ်ႉၸဝ်ႈယေႇသုဢွၼ်တၢင်းႁႃႉ၊ ၶဝ်ႁူႉၸၵ်းၸဝ်ႈယေႇသုဢွၼ်တၢင်းႁႃႉ၊ ဢမ်ႇၼၼ် ၶဝ်ႁူႉၸၵ်းမင်ႇၵလႃႇတၢင်းလီၵူၺ်းႁႃႉ။ ၽွင်းႁူႉၸၵ်းမင်ႇၵလႃႇတၢင်းလီ ၶႂ်ႈလႆႈၶႂ်ႈမီးၶႂ်ႈပဵၼ်ၼႆႉ ၶဝ်တေယွၼ်းသူး ယွၼ်းမဵဝ်းလဵဝ်ၵူၺ်းၶႃႈ။ ၵႂၢမ်းယွၼ်းသူးၶဝ် ယွၼ်းယဝ်ႉႁေ မၼ်းတေပႅင်ႇဢွၵ်ႇၵႂႃႇတၢင်းဝႃႈ ႁႂ်ႈၸဝ်ႈယေႇသု ထွမ်ႇၵႂၢမ်းယွၼ်းသူးၶွင်ၶဝ် လႄႈ ႁဵတ်းၸွမ်းၵႂၢမ်းယွၼ်းသူးၶွင်ၶဝ်။ တႄႉၶဝ်တေဢမ်ႇႁဵတ်းၸွမ်းဢလူဝ်ႇတေႃႇၶွင်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼၼ် ၸဝ်ႈယေႇသုလႆႈမွၵ်ႇ ၸဝ်ႈယေႇသုလႆႈလၢတ်ႈ ပွင်ႇပွင်ႇလႅင်းလႅင်းဝႆႉ ၼႂ်းသမ်ႇမႃႇၵျၢမ်းလိၵ်ႈ ယေႃးႁၢၼ်ႇ ဢၶၢၼ်းလူင် 14 ဢၶၢၼ်းဢွၼ်ႇ 27 တီႈမိူဝ်ႈၵီႈ ပီႈသႅင်ၽုၼ်းႁဝ်းလႆႈႁေႃးၼၼ်ႉၼေႃႈ။ ၽွင်းလၢတ်ႈၵႂၢမ်းတႆးၵေႃႈ တေပဵၼ်တၢင်းၼိမ်၊ ၽွင်းႁဝ်းဢဝ်လိၵ်ႈ တၢင်းလိၵ်ႈထႆးၼႆႉ ၵႂႃႇပႃႇတႃႇပႅၼ်ႇ မၢင်ပပ်ႉဝႃႈပဵၼ်ၽွၼ်းလီ မၢင်ပပ်ႉဝႃႈပဵၼ်တၢင်းသိူဝ်းၸႂ်။ ၽွင်းႁဝ်းမႃးဝူၼ်ႉတူၺ်းၶိုၼ်းတၢင်းလင်လင်ၼႆႉ တၢင်းသိူဝ်းၸႂ် တၢင်းၼိမ် ၽွၼ်းလီ တီႈႁဝ်းလႆႈႁပ်ႉမႃးၼႆႉ ႁဝ်းႁပ်ႉမႃးတီႈၽြႃးပဵၼ်ၸဝ်ႈႁေ ႁဝ်းတေၽႄမႅင်ႇၶဝ်ၵႂႃႇလႆႈၸိူင်ႉႁိုဝ်။ ၽွင်းႁဝ်းၶႂ်ႈၽႄမႅင်ႇႁႂ်ႈၶဝ် မီးတၢင်းၼိမ် တၢင်းသိူဝ်း ႁိုဝ် ဢမ်ႇၼၼ်ၵေႃႈ ၽွၼ်းလီၼႆႉ ႁႂ်ႈမၼ်းပဵၼ်ၸွမ်းဢလူဝ်ႇတေႃႇၽြႃးပဵၼ်ၸဝ်ႈၼႆႉ ႁဝ်းလူဝ်ႇလႆႈႁႂ်ႈၶဝ်ႁူႉၸၵ်းၽြႃးပဵၼ်ၸဝ်ႈ ယေႇသုၶရိတ်ႈၵွၼ်ႇ။ ၵမ်းၼႆႉ လွင်ႈယုၵ်ႉယႃ တၢင်းၶႂ်ႈတၢင်းပဵၼ် ဢမ်ႇၼၼ် ၽြႃးပဵၼ်ၸဝ်ႈ တေပၼ်ၽွၼ်းလီ လွင်ႈၵၢၼ်ငၢၼ်းၵၢၼ်ငိုၼ်းၼႆႉ မၼ်းတေၸွမ်းမႃးတီႈလင်။ ၵၼ်ၼမ်ၼမ်ၼႆႉ တေဢမ်ႇပွင်ႇၸႂ်။ ၶႂ်ႈႁႂ်ႈပီႈၼွင်ႉၼမ်ၼမ် မႃးႁူႉၸၵ်းၽြႃးပဵၼ်ၸဝ်ႈႁေလႄႈ ၶဝ်ပေႇပႅတ်ႈၸဝ်ႈယေႇသု၊ ၶဝ်ဢဝ်ငိုၼ်းထွင်း၊ ၶဝ်ဢဝ်လွင်ႈႁၢႆယေႃးၵႃႇ၊ ၶဝ်ဢဝ်လွင်ႈႁပ်ႉပတိၸမ်ႇ တင်းဝိၺၢၼ်ႇမူတ်းၸၢင်ႇၸဝ်ႈ၊ ၶဝ်တေႁဵတ်းမိူၼ်ဢွၵ်ႉတၢၼ်း မိူၼ်ၵႃႈဝႃႈ ၶဝ်ႁဵတ်းလႆႈ ၽွင်းလၢတ်ႈၵႂၢမ်းထႆးၵေႃႈ สิ่งลี้ลับเหนือธรรมชาติ။ ၽွင်းမႃးယုမ်ႇမၢတ်ႈၸဝ်ႈယေႇသုယဝ်ႉႁေၼႃႇ သူၶႂ်ႈဢီႈသင် သူပဵၼ်ဢီႈသင်ၵေႃႈ ယွၼ်းလႄႈ ၽြႃးပဵၼ်ၸဝ်ႈႁဵတ်းႁႂ်ႈၵမ်းလဵဝ်။ ၵေႃႈၽွင်းၶဝ်လႆႈထွမ်ႇၸိူင်ႉၼၼ်ၵေႃႈ ၶဝ်ၵေႃႈမႃး၊ ၽွင်းၶဝ်မႃးလႄႈ ၽွင်းၶဝ်မႃးယွၼ်း ၶဝ်ဢမ်ႇလႆႈ ၶဝ်ၵေႃႈပႆ ၶဝ်ၵေႃႈၵႂႃႇၶိုၼ်းဢႃႈ ၶဝ်ဢမ်ႇမႃးၸွမ်းဢႃႈ။ ၵမ်းၼႆႉ မၢင်ၵေႃႉၵေႃႈထၢမ် ၵွပ်ႈပိူဝ်ႈသင် ပီၼိုင်ႈၼႆႉ မီးၵူၼ်းႁပ်ႉပတိၸမ်ႇ ပဵၼ်သိပ်းသိပ်းၵေႃႉ ဝၢႆးသေၼၼ်ႉမႃးၵေႃႈ ႁၢႆၵႂႃႇတိၵ်းတိၵ်း ႁၢႆၵႂႃႇတိၵ်းတိၵ်းဢေႃႈ။ မၼ်းလိူဝ်ဝႆႉဢမ်ႇထိုင်ၼိုင်ႈ မၢင်တီႈၵေႃႈ လိူဝ်ဢမ်ႇထိုင်သွင်ၵေႃႉ မၢင်တီႈၵေႃႈ လိူဝ်ၼိုင်ႈၵေႃႉၵူၺ်း။ လၢတ်ႈသိုဝ်ႈသိုဝ်ႈ ပေႃးမိူဝ်ႈႁဝ်းၵႂႃႇႁဵတ်းဢေႇဝၼ်ႇၵေႇလီႇၼၼ်ႉ ႁဝ်းဢမ်ႇဢဝ်ၸဝ်ႈယေႇသုၵႂႃႇႁႂ်ႈၶဝ်၊ ႁဝ်းဢဝ်ၽွၼ်းမင်ႇၵလႃႇတၢင်းလီ ၽွၼ်းလီပႃးၵႂႃႇႁႂ်ႈၶဝ်။ ၶဝ်ဢမ်ႇႁူႉၸၵ်းၸဝ်ႈယေႇသု ၶဝ်ႁူႉၸၵ်းၽွၼ်းလီၵူၺ်း။ ဝၼ်းလႂ်ၶဝ်ဢမ်ႇလႆႈႁပ်ႉၽွၼ်းလီ ၶဝ်ၵေႃႈတေဢွၵ်ႇၸိူဝ်းၸဝ်ႈၵႂႃႇ။ ဝၼ်းလႂ်ၶဝ်လႆႈႁပ်ႉၽွၼ်းလီ ၶဝ်ၵေႃႈတေဝႃႈ ဢူဝ်ႈ ၽြႃးပဵၼ်ၸဝ်ႈပၼ်ၽွၼ်းလီၶဝ် ၶဝ်ၵေႃႈတေမႃးႁႃၽြႃးပဵၼ်ၸဝ်ႈၶိုၼ်း။ ၵမ်းၼႆႉ ဢၼ်ႁဝ်းမႃးယုမ်ႇမၢတ်ႈၸဝ်ႈယေႇသု ႁဝ်းႁဵတ်းဢေႇဝၼ်ႇၵေႇလီႇၼႆႉ မၢင်ၵေႃႉၵေႃႈ ၶဝ်ႈၸႂ်ၽိတ်းၽိတ်းၶႃႈ။ ၽွင်းႁဝ်းမႃးယုမ်ႇၸဝ်ႈယေႇသု ႁပ်ႉၸႂ်ႉၽြႃးပဵၼ်ၸဝ်ႈ ႁပ်ႉၸႂ်ႉၽြႃးပဵၼ်ၸဝ်ႈၼႆႉ မၢင်ၵေႃႉဝႃႈ ႁဝ်းတေဢမ်ႇၽၢၼ် ၸဝ်ႈႁဝ်းတေပၼ်မင်ႇၵလႃႇတၢင်းလီႁဝ်းမီး ၸဝ်ႈႁဝ်းတေႁဵတ်းႁႂ်ႈႁဝ်းသုင်ၶိုၼ်ႈ ဢမ်ႇႁဵတ်းႁႂ်ႈႁဝ်းတၢမ်ႇလူင်း။ ၽွင်းႁဝ်းၶဝ်ႈၸႂ်ႁဵတ်းၼၼ် ႁဝ်းၶဝ်ႈၸႂ်ၽိတ်းဢေႃႈ။ ၽွင်းတီႈႁဝ်းတေႁပ်ႉၸႂ်ႉၽြႃးပဵၼ်ၸဝ်ႈ မႃးပဵၼ်ၶရိတ်ႉယၢၼ်ႇၼႆႉ ၽႃႇသႃႇထႆးၶဝ်ဝႃႈ เราต้องยอมรับอยู่จุดที่สบายแล้วต้องไปลำบาก ႁဝ်းတွင်ႈယွမ်းႁပ်ႉဝႃႈ ႁဝ်းမီးတၢင်းပျေႃႇယူႇယဝ်ႉ ႁဝ်းတေလႆႈသေသလႃႇတၢင်းပျေႃႇႁဝ်းၼၼ်ႉၼႆႉ မႃးမီးတၢင်းပျေႃႇ မၼ်းတေမီးၵႂၢမ်းမၢႆႁဵတ်းၼၼ်ၶႃႈၼေႃႈ။ ၵၼ်ႇတေႃးၶႃႈ ပေႃးၶႃႈၵေႃႈ မၼ်းတေသပ်းသူၼ်ဢိတ်းဢိတ်း တင်းၵႂၢမ်းတႆး တင်းၵႂၢမ်းထႆးၼႆၶႃႈၼေႃႈ။ ၵမ်းၼႆႉ မီးထႅင်ႈဢၼ်ၼိုင်ႈ ၶရိတ်ႉယၢၼ်ႇႁိုဝ် ဢမ်ႇၼၼ်ၵေႃႈ ၵူၼ်းႁပ်ႉၸႂ်ႉၼႆႉ ၶဝ်ႈၸႂ်ၽိတ်းၽိတ်း။ ၽွင်းႁဝ်းမႃးယုမ်ႇမၢတ်ႈၸဝ်ႈယေႇသု ႁဝ်းတေဢမ်ႇမီးယေႃးၵႃႇတၢင်းပဵၼ်။ ၽြႃးပဵၼ်ၸဝ်ႈႁဝ်း တေဢမ်ႇႁႂ်ႈႁဝ်းပဵၼ်ယေႃးၵႃႇတၢင်းပဵၼ်။ ၽွင်းႁဝ်းမီးယေႃးၵႃႇတၢင်းပဵၼ်ၼႆႉ ၽြႃးပဵၼ်ၸဝ်ႈႁဝ်း ဢမ်ႇၸႂ်ႈၽြႃးပဵၼ်ၸဝ်ႈယႂ်ႇမျၢတ်ႈသုင်သုတ်း။ ဢၼ်ၼႆႉၵေႃႈ ၶဝ်ႈၸႂ်ၽိတ်း။ ဢမ်ႇၸႂ်ႈၶႃႈ။ ပႅၵ်ႉသမ်ႉဝႃႈ ႁဝ်းမႃးယုမ်ႇၸဝ်ႈယေႇသု ယေႃးၵႃႇတၢင်းပဵၼ်ၼႆႉ မၼ်းတေပဵၼ်ၶိုၼ်ႈမႃး မီးႁႃႈတီႈဢေႃႈ။ ယေႃးၵႃႇတၢင်းပဵၼ်တီႈၼိုင်ႈ တေမႃးၸွမ်း မိူဝ်ႈၵၢပ်ႈပၢၼ်ဢႃႇတမ်ႇလႄႈဢေႇဝႃႉႁဵတ်းဝႆႉ။ ၽွင်းႁဝ်းၺႃးဢႃႇၼႃႇယေႃးၵႃႇတၢင်းပဵၼ် တၢင်းတုၵ်ႉယၢၵ်ႈတၢင်းပဵၼ် မႃးၸွမ်းဢႃႇတမ်ႇဢေႇဝႃႉ ႁဝ်းတွင်ႈမီး မိူင်းထႆးၶဝ်ဝႃႈ ၶႂၢမ်းဢူတ်းထူၼ်း၊ ႁဝ်းတွင်ႈမီးၶႂၢမ်းဢူတ်းထူၼ်း။ ပေႃးမၼ်းတေဢမ်ႇႁၢႆၵႂႃႇၼႂ်းတူဝ်ၸႃႇဢသၢၵ်ႈႁဝ်း၊ မၼ်းတေၸပ်းၸွမ်းႁဝ်းၵႂႃႇထိုင်ဝၼ်းတၢႆ။ ၽွင်းဝႃႈ ဢႃႇၼႃႇယေႃးၵႃႇတၢင်းပဵၼ် ဢမ်ႇၼၼ် ၵႂၢမ်းၽၢၼ်ၵႂၢမ်းမီးႁဝ်းၼႆႉ ၽွင်းမႃးၸွမ်းမိူဝ်ႈသမႆဢႃႇတမ်ႇဢေႇဝႃႉ ၵေႃႈဢၼ်ထီႉသွင် မႃးလူၺ်ႈဝူတ်ႈဢပျတ်ႈၶွင်ႁဝ်း။ ၽွင်းမႃးလူၺ်ႈဝူတ်ႈဢပျတ်ႈၶွင်ႁဝ်း ၽွင်းႁဝ်းယွမ်းႁပ်ႉ ႁဝ်းယွၼ်းသူးၽေႇဝူတ်ႈဢပျတ်ႈ မၼ်းၵေႃႈတေႁၢႆ။ ဢၼ်ထီႉသၢမ် မိူင်းထႆးၶဝ်ဝႃႈ မႃးၸၢၵ်ႇထမ်ႇမၸၢတ်ႈ เพื่อฝึกใช้ชีวิตประจำวัน ဢၼ်ၼႆႉ ၽြႃးပဵၼ်ၸဝ်ႈတေတူၺ်းႁဝ်းဝႃႈ ႁဝ်းတေပဵၼ်ၵူၼ်းၶွင်ၽြႃးပဵၼ်ၸဝ်ႈတႄႉႁႃႉ ဢမ်ႇတႄႉႁႃႉ။ ၽြႃးပဵၼ်ၸဝ်ႈပွႆႇဢၶႂၢင်ႉႁႂ်ႈမၼ်းၵိူတ်ႇ။ ၽွင်းႁဝ်းမႃးတူင်ႇၼႆႉ ႁဝ်းတေလႆႈယွၼ်းသူးႁႂ်ႈၽြႃးပဵၼ်ၸဝ်ႈထႅမ်ဢဵၼ်ႁႅင်းႁဝ်း၊ ႁဝ်းတေလႆႈတိုၵ်းသူၼ်းႁႂ်ႈပေႉမႅင်ႇၵႂႃႇမၼ်း။ ဢၼ်ထီႉသီႇ မႃးလူၺ်ႈၽီမၢၼ်သႃႇတၢၼ်ႇ။ ၽွင်းမႃးၽီလူၺ်ႈမၢၼ်သႃႇတၢၼ်ႇ ႁဝ်းၵေႃႈယွၼ်းသူးၶပ်ႉ လိုပ်ႈႁိုပ်ႈမၼ်းဢွၵ်ႇၵႂႃႇ ၼႂ်းၼႃႇမမျၢတ်ႈၶွင်ၸဝ်ႈယေႇသု ဝႃႈဢမ်ႇႁႂ်ႈမၼ်းမႃးမီးသိတ်ႉမီးသုၼ်ႇၼႂ်းၸီးဝိတ်း ၼႂ်းဢသၢၵ်ႈၶွင်ႁဝ်း ႁႂ်ႈမၼ်းဢွၵ်ႇပႆၵႆၵႆ။ ၵမ်းၼႆႉ ၽွင်းမႃးထႅင်ႈ မႃးတၢမ်းသၽႃႇဝ သၽႃႇဝၶွင်ၼႂ်းလေႃးၵၼႆႉ ၽွင်းမႃးၼႆႉ ႁဝ်းလူဝ်ႇလႆႈယွၼ်းသူးဝႃႈ ႁႂ်ႈၽြႃးပဵၼ်ၸဝ်ႈ ႁႂ်ႈႁဝ်းၵႂႃႇၺႃးမေႃယႃ ၵူၼ်းတီႈၵဵင်ႇၼႂ်းယေႃးၵႃႇမဵဝ်းၼႆႉ ၶဝ်တေလႆႈၸတ်းၸူင်ယႃ ႁႂ်ႈမႃးၸတ်းယႃ ႁႂ်ႈထုၵ်ႇတၢင်း မိူင်းထႆးၶဝ်ဝႃႈ รักษาเฉพาะทาง ၽွင်းမႃးၸွမ်းတူၺ်း ယေႃးၵႃႇတၢင်းပဵၼ် ၽႆးထမ်ႇမၸၢတ်ႈ ႁဝ်းလူဝ်ႇလႆႈယွၼ်းသူးဝႃႈ ဢေႃႈ ၽြႃးပဵၼ်ၸဝ်ႈတီႈၶႃႈ ၶႃႈႁဵတ်းၼႆပဵၼ်မဵဝ်းၼႆ ႁႂ်ႈၶႃႈၵႂႃႇၺႃးမေႃယႃ မေႃယႃသၽေႃးတၢင်းၼႆၶႃႈၼေႃႈ မိူင်းထႆးၶဝ်ဝႃႈ ႁဝ်းၺႃးတႄႉၼႆႉ ၵမ်းၼႆႉ ၽွင်းႁဝ်းၺႃးတၢင်းတုၵ်ႉၶ ယၢပ်ႇၽိုတ်ႇ ဢၼႃႇယေႃးၵႃႇ မႃးယူႇၼႂ်းတူဝ်ႁဝ်းၼႆႉ ၽွင်းႁဝ်းၶႂ်ႈႁၢႆ ႁဝ်းတေလႆႈယွၼ်းသူးၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈဝႃႈ ဢူဝ်း ၽြႃးပဵၼ်ၸဝ်ႈတီႈၶႃႈ ယေႃးၵႃႇဢၼ်တီႈၶႃႈပဵၼ် တၢင်းမႆႈမီးၶီတီႈၶႃႈၺႃးယူႇမိူဝ်ႈလဵဝ် ၽွင်းမၼ်းမႃးလူၺ်ႈ မိူဝ်ႈၵၢပ်ႈပၢၼ်ဢႃႇတမ်ႇလႄႈဢေႇဝႃႉ ယွၼ်းႁႂ်ႈၽြႃးပဵၼ်ၸဝ်ႈထႅမ်ႁႅင်းၶႃႈ ႁႂ်ႈၶႃႈတိုၵ်းသူၼ်းၵႂႃႇမၼ်းႁႂ်ႈလႆႈ ႁႂ်ႈလႆႈ။ ၵွပ်ႈပိူဝ်ႈဝႃႈ ၽွင်းမႃးၸဵမ်မိူဝ်ႈသမႆဢႃႇတမ်ႇဢေႇဝႃႉၼႆႉ တၢင်းပဵၼ် တၢင်းတုၵ်ႉၶယၢပ်ႇၽိုတ်ႇဢၼ်ၼႆႉ တေယူႇၸွမ်းႁဝ်းၵႂႃႇ ၸူၼ်လူမ်းႁၢႆၸႂ်ႁဝ်းမူတ်းၼႂ်းလေႃးၵၼႆႉဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ ဢၼႃႇယေႃးၵႃႇတီႈၶႃႈပဵၼ် တၢင်းမႆႈမီးၶီတီႈၶႃႈၺႃး ၽွင်းမႃးလူၺ်ႈ ဝူတ်ႈဢပျတ်ႈ ၽြႃးပဵၼ်ၸဝ်ႈ ၶႅၼ်းတေႃႈၽေႇဝူတ်ႈဢပျတ်ႈႁႂ်ႈၶႃႈ ၶႅၼ်းတေႃႈၵႄႇၶျွတ်ႈႁႂ်ႈၶႃႈ ဢၼ်ၼႆႉမၼ်းၵေႃႈတေႁၢႆၵႂႃႇ။ ၽွင်းတၢင်းမႆႈမီးၶီတူဝ်ၼႆႉမႃး ၽွင်းမႃးလူၺ်ႈၽီမၢၼ်သႃႇတၢၼ်ႇ ၽြႃးပဵၼ်ၸဝ်ႈ ၶႅၼ်းတေႃႈပတ်ႉပဝ်ႇႁႂ်ႈမၼ်းဢွၵ်ႇၵႂႃႇ ယႃႇႁႂ်ႈမၼ်းမႃးယူႇၸွမ်းၶႃႈလႆႈထႅင်ႈ။ ၽွင်းမႃး ဢၼ်မိူဝ်ႈၵႆႈၶႃႈဝႃႈၼၼ်ႉ ပိူဝ်ႈၽိုၵ်းၸႂ်ႉၸီးဝိတ်းပရၸမ်ဝၼ်း ၽွင်းမႃးဢၼ်ၼႆႉ ႁဝ်းၵေႃႈလူဝ်ႇလႆႈဝႃႈ ၽြႃးပဵၼ်ၸဝ်ႈတီႈၶႃႈ ထႅမ်ႁႅင်းၶႃႈႁႂ်ႈ ပိူဝ်ႈၶႃႈတေလႆႈတေႃႇသူႈမၼ်း ႁႂ်ႈလႆႈပေႉၼႅင်ႇၵႂႃႇမၼ်း မၼ်းတေဢမ်ႇလႆႈမႃးပေႉၼႅင်ႇၶႃႈ။ ၽြႃးပဵၼ်ၸဝ်ႈ ၶႅၼ်းတေႃႈထႅမ်ႁႅင်းၶႃႈသေၵမ်း။ ၽွင်းမႃးဢၼ်ထီႉသီႇ ၽွင်းမႃး လဵဝ်ၼႃႇ ၼိုင်ႈ သွင် သၢမ် သီႇ ဢေႃႈ ၵၢၼ်ၽိုၵ်းၸႂ်ႉၸီးဝိတ်းပရၸမ်ဝၼ်း ၵေႃႈႁႂ်ႈၶႃႈလႆႈပေႉၼႅင်ႇမၼ်း လႆႈႁႂ်ႈမၼ်းဢွၵ်ႇၵႂႃႇ။ ၵမ်းၼႆႉ ၽွင်းမႃးထႅင်ႈဢၼ်ၼိုင်ႈဝႃႈ ၸွမ်းသၽႃႇဝ ၽွင်းမႃးလူၺ်ႈၸွမ်းသၽႃႇဝၵေႃႈ ၽွင်းပဵၼ်ယေႃးၵႃႇတၢင်းပဵၼ် ၽြႃးပဵၼ်ၸဝ်ႈ ၶႅၼ်းတေႃႈပၼ်မင်ႇၵလႃႇတၢင်းလီ ႁႂ်ႈၶႃႈၵႂႃႇၺႃးမေႃ ႁၵ်ႉသႃယေႃးၵႃႇၼႆႉ ၸေႃႇၸူင်သၽေႃးတၢင်းၼေႃႈ ၽွင်းလၢတ်ႈၵႂၢမ်းထႆး ၵေႃႈ ၽြႃးပဵၼ်ၸဝ်ႈ သုတ်း လိုၼ်းသုတ်း ႁဝ်းတေလႆႈမွၵ်ႇၽြႃးပဵၼ်ၸဝ်ႈဝႃႈ ပႅၵ်ႉသမ်ႉဝႃႈ ယေႃးၵႃႇတၢင်းပဵၼ် တၢင်းတုၵ်ႉၶ ဢၼ်ၶႃႈၺႃး ဢမ်ႇၸၢင်ႈႁၢႆၵႂႃႇၼႂ်းတူဝ်ၸႃႇဢသၢၵ်ႈၶႃႈၵေႃႈ ၶႃႈတေဢမ်ႇပႅတ်ႈၽြႃးပဵၼ်ၸဝ်ႈ၊ ၶႃႈတေဢမ်ႇပေႇပႅတ်ႈၽြႃးပဵၼ်ၸဝ်ႈ၊ ၶႃႈတေၸွမ်းၽြႃးပဵၼ်ၸဝ်ႈၵႂႃႇၵူႈမိူဝ်ႈၵူႈဝၼ်း ၸူၼ်ထိုင်ဝၼ်းတီႈၶႃႈမူတ်းလူမ်းႁၢႆၸႂ် ၼႆၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ၽွင်းပီႈၼွင်ႉ ၼွင်ႉပီႈၶဝ် တီႈမီး တေမီးဢၶႂၢင်ႉယေးၶဝ်ႈၵႂႃႇႁႃ ၽူႈယႂ်ႇၵူၼ်းလူင်ၶႃႈၼေႃႈ တေၶဝ်ႈလႆႈၼႂ်းတပ်ႉသိုၵ်းႁႃႉ ဢမ်ႇၼၼ်ႁႃႉ ၶႃႈၶဝ်ၶႂ်ႈပၼ်ႁႅင်းၸႂ်ဝႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် သြႃႇႁဝ်းၶဝ် တီႈႁဵတ်းဢေႇဝၼ်ႇၵေႇလီႇ ၶဝ်ႈၵႂႃႇၼႂ်းတပ်ႉၸိူဝ်းၼၼ်ႉ ၶႂ်ႈႁႂ်ႈၶဝ်ဢဝ်ၸဝ်ႈယေႇသုၵႂႃႇႁႂ်ႈဢႃႉ ဢမ်ႇၶႂ်ႈဢဝ်ၽွၼ်းမင်ႇၵလႃႇတၢင်းလီပႆၵႂႃႇႁႂ်ႈၶႃႈ။ ပေႃးဢဝ်ၽွၼ်းမင်ႇၵလႃႇတၢင်းလီၵႂႃႇႁႂ်ႈၼႆ ဝၼ်းလႂ်ၶဝ်ဢမ်ႇလႆႈႁပ်ႉၽွၼ်းမင်ႇၵလႃႇတၢင်းလီ ၶဝ်ၵေႃႈပေႉပႅတ်ႈၸဝ်ႈယေႇသုၵမ်းလဵဝ်ၶႃႈ။ ပေႃးႁဝ်းဢဝ်ၸဝ်ႈယေႇသုၵႂႃႇႁႂ်ႈၶဝ်ၼႆ ပေႃးၶဝ်လႆႈၸဝ်ႈယေႇသုယဝ်ႉ မိူၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉၼေႃႈ ပေႃးႁဝ်းမီးၸဝ်ႈယေႇသု ႁဝ်းတေမီးၽွၼ်းမင်ႇၵလႃႇတၢင်းလီ။ ၽွၼ်းမင်ႇၵလႃႇတၢင်းလီ တီႈၽြႃးပဵၼ်ၸဝ်ႈယေႇသုႁႂ်ႈႁဝ်းၼၼ်ႉ တေႁႂ်ႈႁဝ်းၵႂႃႇထိုင်လွင်ႈငမ်းယဵၼ်။ လွင်ႈငမ်းယဵၼ် တီႈၸဝ်ႈယေႇသုႁႂ်ႈႁဝ်းၼၼ်ႉ ႁဵတ်းႁႂ်ႈႁဝ်းတေလႆႈၵႂႃႇထိုင်တီႈၵတ်းယဵၼ်။ တီႈၵတ်းယဵၼ် တီႈၽြႃးပဵၼ်ၸဝ်ႈႁႂ်ႈၼၼ်ႉ တေဢွၼ်ႁႂ်ႈႁဝ်းၵႂႃႇၶိုၼ်း ၵၢၼ်ၶိုၼ်းလီ။ ၵၢၼ်ၶိုၼ်းလီၼႆႉ ပဵၼ်ဢယေးယႂ်ႇ မိူၼ်မိူဝ်ႈၵႆႈၶႃႈလၢတ်ႈ ဢယေးယႂ်ႇ။ ပုင်ႇၸမ် ဢုပမႃႇမၼ်းမိူဝ်ႈလဵဝ် ပီႈၼွင်ႉတႆးတင်းပီႈၼွင်ႉဝႃႉၼေႃႈ ၽွင်းဝႃႈႁဝ်းလႆႈၽြႃးပဵၼ်ၸဝ်ႈၵႂႃႇႁႂ်ႈၶဝ်ၼႆႉ ၽွင်းၵႂႃႇထိုင်ပီႈၼွင်ႉတႆးတင်းပီႈၼွင်ႉဝႃႉ ၽွင်းလႆႈၵၢၼ်ၶိုၼ်းလီဢၼ်ၼႆႉ ႁဝ်းလႆႈၶိုၼ်းလီၶွင်ၽူႈ ႁဝ်းလႆႈၶိုၼ်းလီတင်းၽူႈၶဵၼ်ႁဝ်း လႄႈႁဝ်းဢွၼ်ၽူႈၶဵၼ်ႁဝ်းၵႂႃႇၶိုၼ်းလီၶိုၼ်းၽြႃးပဵၼ်ၸဝ်ႈ ၵမ်းၼႆႉတၢင်းႁၵ်ႉမဵတ်ႉတႃႇမၼ်းၵေႃႈ မၼ်းတေၵိူတ်ႇၶိုၼ်ႈမႃး။ ပေႃးႁဝ်းမီးတၢင်းႁၵ်ႉမဵတ်ႉတႃႇ ႁဝ်းလႆႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ႁဝ်းလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယူႇၼႂ်းၽွၼ်းလီၶွင်ၽြႃးပဵၼ်ၸဝ်ႈ ၸဝ်ႈယေႇသု တၢင်းမူၼ်ႈပျေႃႇၶွင်ၵူၼ်းမိူင်းၵေႃႈ ၵိူတ်ႇၶိုၼ်ႈၵမ်းလဵဝ်။ မိူၼ်ၶႃႈလၢတ်ႈပီႈၼွင်ႉၶဝ်မိူဝ်ႈၵႆႈၼၼ်ႉ ၽွင်းႁဝ်းဝူၼ်ႉၵႂႃႇၶိုၼ်းတၢင်းလင် မိူင်းတႆးႁဝ်းၼႆႉ 70 ပီပၢႆယဝ်ႉ ၵွပ်ႈပိူဝ်ႈသင်လႄႈ ဢမ်ႇလႆႈ ၵွပ်ႈပိူဝ်ႈ ၵူၼ်းလူင်ႁဝ်း ၽူႈၼမ်းႁဝ်း ဢၸူဝ်းယႃႉႁဝ်း ၶဝ်မီးၸဝ်ႈယေႇသု။ ၽွင်းၶဝ်မီးၸဝ်ႈယေႇသုတႄႉ မိူဝ်ႈလဵဝ်ၼႆႉ ၵူၼ်းမိူင်းဢမ်ႇလႆႈလူဝ်ႇလႅၼ်ႈပၢႆႈၽေး မိူၼ်ယၢမ်းမိူဝ်ႈလဵဝ်ၶႃႈ။ မိူဝ်ႈလဵဝ် တီႈႁဝ်းလႆႈပၢႆႈၽေးၵေႃႈ ၵွပ်ႈပိူဝ်ႈဝႃႈ ၶဝ်မီးၸဝ်ႈယေႇသု။ ၽွၼ်းမင်ႇၵလႃႇတၢင်းလီ တီႈၸဝ်ႈယေႇသုတေႁႂ်ႈႁဝ်းၵေႃႈ ႁဝ်းဢမ်ႇလႆႈႁပ်ႉ။ မိူၼ်ၶႃႈဝႃႈမိူဝ်ႈၵႆႈၼၼ်ႉၼေႃႈ ၽွၼ်းမင်ႇၵလႃႇတၢင်းလီ ၼႂ်းလေႃးၵႃႉၼႆႉ ႁႂ်ႈၽွင်းႁဝ်းဝူၼ်ႉတူၺ်းၼႂ်းမိူင်းႁဝ်း မိူင်းႁဝ်းၵေႃႈမီးမူတ်းယဝ်ႉၶႃႈ။ ဢမ်ႇဝႃႈၵူၼ်းဢသၢၵ်ႈယိုၼ်းယၢဝ်း ၵူၼ်းမီးငိုၼ်းမီးၶမ်း ၵူၼ်းမီးၸိုဝ်ႈသဵင် ၵူၼ်းယူႇလီမီးႁႅင်း ၵူၼ်းတီႈၵႂႃႇတၢႆၼႂ်းႁွင်ႈဢႄးၸိူဝ်းၼႆႉ မၼ်းမီးမူတ်းယဝ်ႉၶႃႈ။ တီႈဢမ်ႇမီးၼႆႉ ႁဝ်းဢမ်ႇပႆႇလႆႈပဵၼ်လုၵ်ႈၽြႃးပဵၼ်ၸဝ်ႈၶႃႈ။ ၽွင်းႁဝ်းတၢႆၵႂႃႇ ဢမ်ႇႁူႉဝႃႈႁဝ်းတေတူၵ်းငရၢႆး ယူႇၶုမ်လႂ် ႁဝ်းဢမ်ႇလႆႈႁပ်ႉၵၢၼ်လဵင်ႉလူတီႈၽြႃးပဵၼ်ၸဝ်ႈၶႃႈ။ ႁဝ်းဢမ်ႇလႆႈမီးသုၼ်ႇပဵၼ်ၵူၼ်းၶွင်ၽြႃးပဵၼ်ၸဝ်ႈ။ ႁဝ်းဢမ်ႇလႆႈႁပ်ႉၵၢၼ်ၶိုၼ်းလီၵၼ် တီႈၽြႃးပဵၼ်ၸဝ်ႈႁႂ်ႈႁဝ်း။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ် ၽွင်းတေလၢတ်ႈၵႂၢမ်းထႆးၵေႃႈ မိူင်းထႆးႁဝ်း တီႈတႅၵ်ႇသလႅၵ်ႇၶၢတ်ႇၵေႃႈ ပေႃးႁဝ်းဢမ်ႇမီးၸဝ်ႈယေႇသု။ ၶႃႈၵေႃႈၶႂ်ႈပႅင်ႇပၼ် ပၼ်ႁႅင်းၸႂ် ၽွင်းလၢတ်ႈၵႂၢမ်းထႆးၵေႃႈ ၼုၼ်ၸႂ်ၼေႃႈ ႁႂ်ႈဢဝ်ယေႃးႁၢၼ်ႇ ဢၶၢၼ်းလူင် 14 ဢၶၢၼ်းဢွၼ်ႇ 27 ၼႆႉ ၵႂႃႇဝူၼ်ႉမႄး မိူင်းထႆးႁွင်ႉ ၶဵဝ်ႈဢိူင်ႇၼေႃႈ ၵႂႃႇဝူၼ်ႉမႄးႁႄ လွင်ႈဝူၼ်ႉတူၺ်းလီလီဝႃႈ ႁဝ်းႁဵတ်းဢေးဝၼ်ႇၵေႇလီႇၼႆႉ ႁဝ်းဢဝ်ၸဝ်ႈယေႇသုၵႂႃႇႁႂ်ႈၵူၼ်းပႆႇယၢမ်ႈႁူႉၸၵ်းႁႃႉ၊ ႁဝ်းဢဝ်ၽွၼ်းမင်ႇၵလႃႇတၢင်းလီၵႂႃႇႁႂ်ႈၶဝ်ႁႃႉ။ ႁႂ်ႈႁဝ်းဝူၼ်ႉတူၺ်း ၽွင်းမိူၼ်ၶႃႈလႆႈႁဵၼ်းသမႃႇၵျၢမ်းလိၵ်ႈ ၼႂ်းမိူင်းထႆးၼႆႉ ၵၼ်ၼမ်ၼမ်တႄႉ ဢမ်ႇလႆႈဢဝ်ၸဝ်ႈယေႇသုၵႂႃႇႁႂ်ႈၶဝ်ၶႃႈ။ ႁဝ်းဢဝ်ၽွၼ်းမင်ႇၵလႃႇတၢင်းလီပႆႁႂ်ႈၶဝ်ၵူၺ်း။ မိူၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉ ၽွင်းႁဝ်းဢဝ်ၽွၼ်းမင်ႇၵလႃႇတၢင်းလီၵႂႃႇႁႂ်ႈၶဝ် လွင်ႈယဵဝ်ႈယႃၼေႃႈ ယႃယေႃးၵႃႇၵႂႃႇႁႂ်ႈၶဝ်။ ၽွင်းၵူၼ်းၼႂ်းၶဝ်ႁူႉၸၵ်း ဢမ်ႇႁၢႆယေႃးၵႃႇ ၶဝ်ၵေႃႈပေႉပႅတ်ႈၸဝ်ႈယေႇသု။ ၽွင်းၶဝ်ဢမ်ႇလႆႈႁပ်ႉမင်ႇၵလႃႇတၢင်းလီ ၶဝ်ၵေႃႈပေႉပႅတ်ႈၸဝ်ႈယေႇသု။ မိူၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉ ၽွင်းႁဝ်းဢဝ်ၸဝ်ႈယေႇသုၵႂႃႇႁႂ်ႈၶဝ် ပႅၵ်ႉသမ်ႉဝႃႈၶဝ်ဢမ်ႇႁၢႆယေႃးၵႃႇ ပႅၵ်ႉသမ်ႉဝႃႈၶဝ်ဢမ်ႇမၢၵ်ႈမီးငိုၼ်း ၶဝ်ပေႃးယူႇပေႃးၵိၼ်ၵူၺ်း ပႅၵ်ႉသမ်ႉဝႃႈၶဝ်ပဵၼ်ယေႃးၵႃႇ မိူင်းထႆးၶဝ်တိတ်းတဵင်ၼေႃႈ ယူႇၼၼ်ႉၼၼ်ႉ ၶဝ်ၵေႃႈဢမ်ႇပေႉပႅတ်ႈၸဝ်ႈယေႇသုၶႃႈ။ ၵူၺ်းၵႃႈဝႃႈမၼ်း ၽွင်းႁဝ်းဢဝ်လွင်ႈငိုၼ်းလွင်ႈထွင်း လွင်ႈမင်ႇၵလႃႇတၢင်းလီၵႂႃႇႁႂ်ႈၶဝ် ဝၼ်းလႂ်ဢမ်ႇမီး ၶဝ်ၵေႃႈပေႉပႅတ်ႈၵမ်းလဵဝ်။ ၶႃႈၵေႃႈၶႂ်ႈပႅင်ႇပၼ်ပီႈၼွင်ႉႁဝ်းၶဝ် လႄႈပၼ်ႁႅင်းၸႂ်ၵူႈၵေႃႉၵူႈၵူၼ်းဝႃႈ ၽွင်းႁဝ်းပဵၼ်ၵူၼ်းတီႈႁပ်ႉၸႂ်ႉၽြႃးပဵၼ်ၸဝ်ႈ ႁႂ်ႈႁဝ်းဢဝ်ၸဝ်ႈယေႇသုၵႂႃႇႁႂ်ႈၶဝ် လွင်ႈမင်ႇၵလႃႇတၢင်းလီ တေၸွမ်းၵူၼ်းမႃး ဢတ်ႉတၼူဝ်းမတ်ႉ ၼႆၶႃႈၼေႃႈ။ ၶႃႈၵေႃႈၶႂ်ႈၽၢၵ်ႇႁႂ်ႈပီႈၼွင်ႉၶဝ် ၵႂႃႇဝူၼ်ႉမႄးၶိုၼ်း ၵၼ်ၼႆႉၵူၺ်းၶႃႈ။ ႁဝ်းယွၼ်းသူးၸွမ်းတွင်းၵၼ်ၼႃႈၶႃႈ။ ၽြႃးပဵၼ်ၸဝ်ႈ တီႈယႂ်ႇမျၢတ်ႈသုင်သုတ်းတီႈၶႃႈ၊ ဝၼ်းမိူဝ်ႈၼႆႉ ၶႃႈၵေႃႈလႆႈပႅင်ႇပၼ် ၼူၵ်ႉၵပတ်ႉၽြႃးပဵၼ်ၸဝ်ႈ ၵဵဝ်ႇလူၺ်ႈလွင်ႈၼိမ်သိမ်း လွင်ႈၽွၼ်းလီ တၢင်းသိူဝ်းၸႂ် ၵဵဝ်ႇလူၺ်ႈယူႇၼႂ်း ယေႃးႁၢၼ်ႇ ဢၶၢၼ်းလူင် 14 ဢၶၢၼ်းဢွၼ်ႇ 27 ၼႆႉ ႁႂ်ႈပီႈၼွင်ႉႁဝ်းၶႃႈ လႆႈထွမ်ႇ ၵူႈၸႃႉၵူႈလွင်ႈ ယွၼ်းႁႂ်ႈၽြႃးပဵၼ်ၸဝ်ႈႁဝ်း ဝူၼ်ႉမႄးၶိုၼ်း ႁႂ်ႈလႆႈၵိူတ်ႇၽူၼ် ၼႂ်းတူဝ်ၸႃႇဢသၢၵ်ႈၶွင်ပီႈၼွင်ႉၵူႈၵေႃႉၵူႈၵူၼ်း။ မဵဝ်းလႂ် တီႈမႃးလူၺ်ႈၵႂၢမ်းဝူၼ်ႉမႄးၶွင်ၶႃႈ တၢင်းဝူၼ်ႉၶွင်ၶႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈပႄႇပႅတ်ႈဢွၵ်ႇပႆ။ ၶေႃႈၵႂၢမ်းလႂ် ဢၼ်လႂ် တီႈမႃးလူၺ်ႈၽြႃးပဵၼ်ၸဝ်ႈ ဝိၺၢၼ်ႇမူတ်းၸၢင်ႇၸဝ်ႈ ၶႅၼ်းတေႃႈႁႂ်ႈပီႈၼွင်ႉၶွင်ၶႃႈ လႆႈၶဝ်ႈၸႂ် လႆႈပွင်ႇၸႂ် ဝႃႈဢလူဝ်ႇၶွင်ၽြႃးပဵၼ်ၸဝ်ႈ မီးၼႂ်းတူဝ်ၸႃႇဢသၢၵ်ႈ ၵူႈၵေႃႉၼၼ်ႉ မီးၸိူင်ႉႁိုဝ်၊ ၵေႃႉလႂ်မီးၸိူင်ႉႁိုဝ် ၵေႃႈၶေႃႁႂ်ႈၶဝ်လႆႈႁူႉပွင်ႇလႅင်းၸႂ် ႁႂ်ႈၼမ်ၶိုၼ်ႈၵႂႃႇ ၵူႈမိူဝ်ႈၵူႈဝၼ်းသေၵမ်းၼႆၶႃႈ။ ယွၼ်းသူးၽၢၵ်ႇပီႈၼွင်ႉၶွင်ၵဝ်ၶႃႈ ၵူႈၵေႃႉၵူႈၵူၼ်းဝႆႉ ၼႂ်းဢူင်မိုဝ်းမျၢတ်ႈၶွင်ၽြႃးပဵၼ်ၸဝ်ႈယေႇသုၶရိၸ်ႈတီႈၶႃႈဢေႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ ဢႃႇမဵၼ်ႇၶႃႈ။ ဢႃႇမဵၼ်ႇ ဢႃႇမဵၼ်ႇၶႃႈ။ ယုမ်ႇဝႃႈ ႁဝ်းၶႃႈ ၵူႈၵေႃႉၵူႈၵူၼ်း တေလႆႈဢဵၼ်လႆႈႁႅင်း ၼႂ်းတၢင်းဢၼ်ၼိမ်သိမ်း ၼႂ်းၽြႃးပဵၼ်ၸဝ်ႈယူႇ ဢၼ်ဝႃႈၼၼ်ႉ ၶႃႈယုမ်ႇယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပဵၼ်ဢၶိင်ႇဢၼ် လႃႈ ၼႂ်းၶေႃႈၵႂၢမ်းၸမ်ႉၼိဝ်ႉ လၢတ်ႈတေႃႇႁဝ်းၸိူင်ႉႁိုဝ် ဢဝ်ၼူၵ်ႉၵပတ်ႉၵႂၢမ်းတြႃး ၽြႃးပဵၼ်ၸဝ်ႈ သွၼ်ပၼ်ၸိူင်ႉႁိုဝ်ၵေႃႈ ၽႄဝႅင်ႇပၼ်လႄႈ ၶၢမ်ႇသၢၵ်ႈသေႇပၼ်ယူႇၶႃႈ၊ ပဵၼ်ဢၶိင်ႇပၼ်ယူႇၶႃႈ၊ ယဝ်ႉၵေႃႈ ပဵၼ်ဢၶိင်ႇပိုၼ်ၽၢဝ်ႇယူႇၶႃႈ။ ၵေႃႈ မိူဝ်ႈၶႃႈပႆႇလၢတ်ႈၼၼ်ႉ ၸွင်ႇပီႈၼွင်ႉၶႃႈ ၶႂ်ႈၽႄမႅင်ႇပၼ်ၶႃႈၼေႃႈ။ ယွၼ်ႉပိူဝ်ႈသင်ၶႃႈလႃႇၼႆ ၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉ မၼ်းလၢတ်ႈတေႃႇႁဝ်း ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ မၼ်းၸင်ႇဝႃႈ သြႃႇသြႃႇမႃႉႁေႃးတြႃး ႁဝ်းၶႃႈလႆႈထွမ်ႇငိၼ်းၵေႃႈ ၼၼ်ႉၵေႃႈ ယွၼ်ႉပိူဝ်ႈ ဢိင်ပိုင်ႈဢဝ်ၼႂ်းသမ်ႇမႃႇၵျၢမ်းလိၵ်ႈသေလႄႈ ႁေႃးမွၵ်ႇလၢတ်ႈၼႆလႄႈ ၼၼ်ႉၵေႃႈပဵၼ်ၵႂၢမ်းၽြႃးပဵၼ်ၸဝ်ႈၶႃႈၼေႃႈ။ ပေႃးပီႈၼွင်ႉႁဝ်းၶႃႈ သေၵေႃႉၵေႃႉ လႆႈဢဵၼ်ႁႅင်း ဝိၺိၺ်ႇၼႆၵေႃႈ ပေႃးၶႂ်ႈၽႄမႅင်ႇၵေႃႈလႆႈယူႇၶႃႈၼေႃႈ။ ပေႃးပီႈၼွင်ႉၶႃႈမီးၼႆၵေႃႈ ၶႃႈၶႂ်ႈဢွၼ်တၢင်းသုတ်းၶႃႈၼေႃႈ၊ ၶႃႈၶႂ်ႈတၢင်ႇၵျေးၸူး ပီႈၼွင်ႉၶႃႈ ဢၼ်ၶဝ်ႈမႃးၼႂ်းၸုမ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ လိူဝ်သေၼၼ်ႉၵေႃႈၶႃႈၼေႃႈ ပႃႇသၢင်ႇၽိူဝ်ႇႁဝ်းၶႃႈၵေႃႈ ဢဝ်ပုၼ်ႈၽွၼ်းႁဝ်းၶႃႈ ဢွၼ်ႁူဝ်ပၢင်ၵုမ်ႁဝ်းၶႃႈၶႃႈၼေႃႈ။ ၵျေးၸူးယႂ်ႇၼႃႇၶႃႈ။ တႄႉ ပီႈၼွင်ႉႁွမ်တီႈႁဝ်းၶႃႈၼႆႉၵေႃႈ ယွၼ်းသူးပၼ်ႁဝ်းၶႃႈ တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ၵျေးၸူးယႂ်ႇၼႃႇၶႃႈ။ ပီႈၸၢႆးသၢမ်ၼႆႉၵေႃႈ ႁဝ်းၶႃႈ လႆႈႁၼ်ႁိုင်သေတႃႉၵေႃႈ ႁဝ်းၵေႃႈၶုၵ်းၸႂ်ၶႃႈၼေႃႈ။ ပီႈၸၢႆးသၢမ်ၵေႃႈ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဝႃႈ သြႃႇၸၢႆးသၢမ်ၼႆႉ မၼ်းၶိုၼ်ႈ သမ်ႇမႃႇၵျၢမ်းလိၵ်ႈ ႁူင်းႁဵၼ်းသမ်ႇမႃႇၵျၢမ်းလိၵ်ႈ တီႈမိူင်းထႆးၶဝ် ဢၼ်မၼ်းလႆႈလဵပ်ႈႁဵၼ်း လႆႈသွၼ်မႃးၵေႃႈ မီးဝႆႉတင်းၼမ်ၶႃႈၼေႃႈ။ ၶႃႈယုမ်ႇယမ်ဝႃႈ ပီႈၸၢႆးသၢမ်ၵေႃႈ မၼ်း ပဵၼ်သမ်ႉဝႃႈ ယူႇမိူင်းထႆးသေလႄႈ လႆႈလၢတ်ႈၵႂၢမ်းထႆးၼမ်သေတႃႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ပေႃးၶိုၼ်းတူၺ်းမၼ်းၼႆၶႃႈၼေႃႈ ဢဝ်ၽႃႇသႃႇတႆးသေလႄႈ ၶိုၼ်းမႃး တႃႇတေမေႃလၢတ်ႈၼႆႉ တၢင်းၼႆႉၵေႃႈ မၼ်းၵေႃႈငၢႆႈၶႃႈၼေႃႈ။ ယုၵ်ႉမၼ်းလေႃးၵၼ် လေႃးလႄးၵၼ် တင်းၵႂၢမ်းထႆးသေတႃႉၼႆၵေႃႈ မၼ်းၵေႃႈၶတ်းၸႂ်ၶႃႈၼေႃႈ၊ ၶတ်းၸႂ် တႃႇတေႁႂ်ႈမၼ်းပဵၼ် ၽၢႆႇတႆးသေလႄႈ ႁဝ်းမွၵ်ႇလၢတ်ႈၼႄ တၢင်းၼၼ်ႉၵေႃႈ ၵျေးၸူးယႂ်ႇၼႃႇၶႃႈၼေႃႈ။ ႁဝ်းၶႃႈၵေႃႈ ယုမ်ႇယမ်ယူႇၶႃႈ။ သြႃႇပီႈၸၢႆးသၢမ်ၼႆႉၵေႃႈ ဝၼ်းၼိုင်ႈမႃးပေႃးၼေႃႈ ပေႃးဝႃႈ ယဝ်ႉၵျွင်းသမ်ႇမႃႇၵျၢမ်းလိၵ်ႈ မႃးယဝ်ႉၼႆၸိုင် မၼ်းၵေႃႈ ၶဝ်လႆႈထၢမ်မၼ်းပွၵ်ႈၶႃႈၼေႃႈ။ တေမီး တေၶိုၼ်းၶဝ်ႈမႃးၼႂ်းမိူင်းတႆးသေလႄႈ တေႁဵတ်းၵၢၼ်ပုၼ်ႈတႃႇ ပီႈၼွင်ႉတႆး သႃႇသၼႃႇတႆးၼႆႉၵေႃႈ ၼမ်ႉၸႂ်မၼ်းၵေႃႈ လီယုၵ်ႉယွင်ႈဝႆႉၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ ဝၼ်းမိူဝ်ႈၼႆႉ ဢၼ်ပီႈၼွင်ႉၶႃႈ ဢၼ်လႆႈထွမ်ႇငိၼ်း ဢၼ်သြႃႇၸၢႆးသၢမ်ႁဝ်းၶႃႈ မွၵ်ႇလၢတ်ႈၼႄ ၸိူင်ႉၼၼ်ၼႆၵေႃႈ ၶႃႈယုမ်ႇယမ်ဝႃႈ တေလႆႈဢဵၼ်ႁႅင်း ဝိၺိၺ်ႇႁင်းၽႂ်ႁင်းမၼ်းယူႇၶႃႈၼေႃႈ။ လွင်ႈတၢင်းၼိမ်သိမ်ႇ ဢၼ်ၸဝ်ႈယေႇသုၶရိၸ်ႈပၼ် တီႈႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၸိုင် မၼ်းဢမ်ႇမိူၼ် မၼ်းဢမ်ႇတၼ်းၼႆႉ မၼ်းမိူၼ်လွင်ႈတၢင်းလေႃးၵပၼ်ႁဝ်းၶႃႈၼေႃႈ။ ၼႂ်းလေႃးၵႃႉၼႆႉ ဢၼ်ဢမ်ႇမီးသင်ၶႃႈ ဢၼ်တေလႆႈပၼ်တၢင်းၼိမ်သဵမ်ႇတီႈႁဝ်းၶႃႈၶႃႈၼေႃႈ။ ငိုၼ်းၶမ်းႁႃႉ ၶူဝ်းၶွင် ဢုတ်ႉၸႃႇပၸ်ႉသီးႁဝ်းၸိူဝ်းၼၼ်ႉ ထၢင်ႇဝႃႈၼၼ်ႉတေပၼ်တၢင်းၼိမ်သဵမ်ႇႁဝ်းၶႃႈ ဢမ်ႇပၼ်လႆႈၶႃႈၼေႃႈ။ ႁဝ်းၶႃႈမီးငိုၼ်းၼမ် ၼမ်ၵႃႈႁိုဝ်သေတႃႉၵေႃႈ မၼ်းဢမ်ႇပၼ်တၢင်းၼိမ်သဵမ်ႇႁဝ်းၶႃႈ ၶႃႈၼေႃႈ။ ၶႂ်ႈဝႃႈၸိူင်ႉႁိုဝ်ၶႃႈလႃႇၼႆ လွင်ႈတၢင်းႁဝ်း ဢၼ်ႁဝ်းၶႃႈမီးၼၼ်ႉ မၼ်းၸႂ်ႈဝႃႈ မၼ်းတေမီးၵႂႃႇ တေႃႇၸူဝ်ႈႁဝ်းၶႃႈ တေႃႇပေႃးသုတ်းပေႃးသဵင်ႈၵႂႃႇၼႆႉ ဢမ်ႇမီးၶႃႈၼေႃႈ။ လွင်ႈတၢင်းဢၼ်ႁဝ်းၶႃႈမီးၼၼ်ႉၵေႃႈ မၢင်ပွၵ်ႈမၢင်လႂ်မႃးၼႆႉ မၼ်းၸၢင်ႈသုၵ်ႉယွမ်းၵႂႃႇ မၼ်းၸၢင်ႈၵေႃႈၸၢင်ႈလူႉလႅဝ်ၵႂႃႇ ၸိူင်ႉၼၼ်ၵေႃႈ မၼ်းၵေႃႈမီးလႆႈၶႃႈၼေႃႈ။ ဢၼ်ၼႂ်းၵမ်ႇၽႃႇ ယွၼ်ႉသင်ၶႃႈၼႆ ၼႂ်းၵမ်ႇၽႃႇလေႃးၵႃႉၼႆႉ ဢၼ်ဝႃႈမၼ်ႈၶိုင်ၶႃႈၼေႃႈ ဢၼ်မၼ်ႈၶိုင် ဢၼ်ၸၢင်ႈလူႉလႅဝ်လႆႈ မၼ်းမီးၶႃႈ။ ဢၼ်ဢမ်ႇလူႉဢမ်ႇလႅဝ်လႆႈၼႆႉ မၼ်းတေမီးၼမ်ႉၵႂၢမ်းၽြႃးပဵၼ်ၸဝ်ႈ ဢၼ်လဵဝ်ဝႆႉၶႃႈၼေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈၵေႃႈ လၢတ်ႈဝႆႉဝႃႈ ၵႂၢမ်းၽြႃးပဵၼ်ၸဝ်ႈ ၵႂၢမ်းၵတိၽြႃးပဵၼ်ၸဝ်ႈၼႆႉ ထိုင်တူဝ်လဵဝ် ၼိုင်ႈတူဝ်ၼိုင်ႈႁၢင်ႈၵေႃႈ ဢမ်ႇတဵမ်ထူၼ်ႈမႃး ဢမ်ႇပဵၼ်မႃးလႆႈၼႆႉ မၼ်းမီးၼႆၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈ ဢၼ်ႁဝ်းၶႃႈဢိင်ပိုင်ႈ ဢၼ်ႁဝ်းၶႃႈၸုၵ်းမၼ်ႈယူႇတေႃႈလဵဝ်ၼႆႉၸိုင် ႁဝ်းၶႃႈလူဝ်ႇလႆႈဢိင်ပိုင်ႈ ႁဝ်းၶႃႈထုၵ်ႇလီလႆႈၸုၵ်းမၼ်ႈၼိူဝ် ၵႂၢမ်းတြႃးၽြႃးပဵၼ်ၸဝ်ႈသေလႄႈ ဢသၢၵ်ႈလိပ်းၵႂႃႇႁင်းၽႂ်မၼ်းၼႆ ၶႃႈၵေႃႈလႆႈဢဵၼ်ႁႅင်း ၸိူင်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၵျေးၸူးတၢင်ႇထိုင် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉၶႃႈ ဢၼ်တူၺ်းဝႆႉယူႇၼႂ်း ၾဵတ်ႉပုၵ်ႉလၢႆႉ ၵူႈၵေႃႉၵူႈၵူၼ်းၵေႃႈ ပေႃးထွမ်ႇငိၼ်းၵႂၢမ်းတြႃးၽြႃးပဵၼ်ၸဝ်ႈၼႆၵေႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ဢူဝ်ႇၶေႇၶႃႈ ၶႃႈလိုမ်းၶႃႈၼေႃႈ တႃႇတေပိုၼ်ၽၢဝ်ႇၼႆႉ ၶႃႈၵေႃႈ တေႃႈလဵဝ် မီးတၢင်းယုပ်ႈယွမ်းဢိတ်းၶႃႈၼေႃႈ။ ယွၼ်ႉပိူဝ်ႈသင်ၶႃႈလႃႇၼႆ သြႃႇမႃးၼၢင်းၼိုၼ်းၶမ်းၶဝ် ပီႈသြႃႇၸၢႆးမူၼ်းႁဝ်းၶဝ်ၵေႃႈ ႁဝ်းၶႃႈဢမ်ႇလႆႈၵပ်းသိုပ်ႇမႃး ဢမ်ႇလႆႈၵပ်းသိုပ်ႇၵၼ်ၵေႃႈမီးၼေႃႈ။ မၢင်ပွၵ်ႈမႃးၵၢၼ်သုၵ်ႉသၵ်ႉႁင်းၽႂ်မၼ်းၶႃႈၼေႃႈ။ တႃႇပႃႇတီႇမႃးၼႆၸိုင် ပဵၼ်ၽႂ်ၼႆၵေႃႈ ႁဝ်းၶႃႈဢမ်ႇလၢတ်ႈလႆႈသေတႃႉၼႆၵေႃႈ ႁဝ်းတေမီးထႅင်ႈၶႃႈၼေႃႈ။ ယွၼ်ႉသင်ၶႃႈလႃႇၼႆ တေႃႈလဵဝ် ပတ်ႉၼႆႉၼႆၸိုင် မၼ်းပဵၼ်မႃး 198 ၶႃႈၼေႃႈ။ ထႅင်ႈပတ်ႉတေမႃးၼႆၸိုင် 199 ထႅင်ႈပတ်ႉမႃးၼႆၸိုင် ႁဝ်းၶႃႈတဵမ်မႃး 200 ၵမ်းၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးဝူၼ်ႉတူၺ်းၼႆၸိုင် မၼ်းၵေႃႈငၢႆႈၶႃႈ။ ၽြႃးပဵၼ်ၸဝ်ႈ ပေႃးဝႃႈဢမ်ႇၸႂ်ႈဢဵၼ်ႁႅင်း ၽြႃးပဵၼ်ၸဝ်ႈသေလႄႈ ႁဵတ်းသၢင်ႈမႃးၼႆၸိုင် မၼ်းၵေႃႈ တဵမ်ထိုင်မႃးလႆႈၶၼၢတ်ႈၼႆႉ။ မၢင်ပွၵ်ႈဝႃႈ ႁဝ်းၶႃႈဝူၼ်ႉတူၺ်း ဢေႃႈ လွင်ႈၼၼ်ႉ ႁဝ်းၶႃႈႁဵတ်းၼႆၸိုင် မၼ်း ႁဝ်းၶႃႈ ပဵၼ်ၵူၼ်းၼေႃႈ ႁဵတ်းသေတႃႉၼႆၵေႃႈ တေဝႃႈ တႃႇတေလႆႈမီးဢဵၼ်မီးႁႅင်းသေလႄႈ ႁဵတ်းပဵၼ်မႃးၼႆၸိုင် မၼ်းၵေႃႈ မၼ်းၸႂ်ႈဢဵၼ်ႁႅင်း မၼ်းၸႂ်ႈဢဵၼ်ႁႅင်းႁဝ်းၶႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝိၺိၺ်ႇၽြႃးပဵၼ်ၸဝ်ႈ ဢွၼ်ႁူဝ်ႁဝ်းၶႃႈဢေႃႈ။ ၶႃႈၵေႃႈယုမ်ႇယမ်ၸိူင်ႉၼၼ်ၶႃႈ။ ပေႃးဢမ်ႇၸႂ်ႈဝိၺိၺ်ႇၽြႃးပဵၼ်ၸဝ်ႈ ဢွၼ်ႁူဝ်ႁဝ်းသေလႄႈ ႁဵတ်းထိုင်မၼ်း ႁဵတ်းၼႆၸိုင် မၼ်းၵေႃႈဢမ်ႇပဵၼ်လႆႈၶႃႈၼေႃႈ။ ပီႈၼွင်ႉၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ် ႁဝ်းၶႃႈလူဝ်ႇလႆႈၵျူဝ်းသႃးၶႃႈၼေႃႈ။ တေလႆႈ ဢၼ်ၼႆႉၵေႃႈ မၼ်းၵေႃႈယုမ်ႇယမ်ဝႃႈ မၼ်းၵေႃႈပဵၼ်ၵၢၼ်ငၢၼ်းၽြႃးပဵၼ်ၸဝ်ႈဢၼ်ၼိုင်ႈယူႇၼႆၶႃႈၼေႃႈ။ လွင်ႈတၢင်းၽႄႈမႅင်ႇပၼ် ၵႂၢမ်းတြႃးၽြႃးပဵၼ်ၸဝ်ႈ လွင်ႈတၢင်းယွၼ်းသူးပၼ် တင်းသဵင်ႈတင်းမူတ်းၼႆႉ မၼ်းၸႂ်ႈဝႃႈ ပုၼ်ႈတႃႇသုၼ်ႇတူဝ်ႁဝ်းၶႃႈၼႃႇ။ ၶႃႈၵေႃႈယုမ်ႇယမ်ၸိူင်ႉၼၼ်ၶႃႈ။ ၶႃႈၵေႃႈၶႂ်ႈယွမ်းၼွမ်းဢိတ်းၶႃႈၼႃႇ လၢတ်ႈၵႂႃႇၵေႃႈ မၼ်းၵေႃႈယၢဝ်းဢိတ်း ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ တၢင်းသေသူယႂ်ႇၶႃႈ။ ဢၶိင်ႇတမႄႈၼႆႉၸိုင် ပဵၼ်ဢၶိင်ႇတီႈလွတ်ႈယွင်ႈယေႃး ပိၵ်ႉပၢင်တုမ်ႁဝ်းၶႃႈယူႇၶႃႈ။ ပေႃးဝႃႈယွင်ႈသႃႇၸၢႆးလူင် ယွင်ႈယေႃးၵႂႃႇယဝ်ႉၼၼ်ႉၸိုင် ဢၼ်ၵႂၢမ်းပထၼႃႇ ဢၼ်ၸဝ်ႈယေႇသုသွၼ်ပၼ်ယဝ်ႉၼၼ်ႉၵေႃႈ ယွၼ်းဢဝ်သြႃႇၸေႃႇၸေႃႇလႃႉ သူးတွင်းဢပိၵ်ႉႁဝ်းၶႃႈလႄႈ သူးတွင်းဢပိၵ်ႉယဝ်ႉၵေႃႈ ဢႃႇမဵၼ်ႇသၢမ်ပွၵ်ႈ တီႈလဵဝ်ၵၼ်ယူႇၶႃႈ။ ၶႃႈၸၢင်ႈၶုၵ်းၶုၵ်းၸႂ်လႆႈမႆႈၸႂ်ဢပျႄႇ မႃးၸူးတီႈၸဝ်ႈ မႃးၸူးတီႈၸဝ်ႈ ယွၼ်းတွင်းပၢၼ်ႇလႄႈ ႁႂ်ႈၸဝ်ႈလႆႈပွႆႇလူၺ်ႈ ၶႃႈမႃးၸူးၸဝ်ႈယေႇသု ႁႂ်ႈႁူဝ်ၸႂ်ၶႃႈ ၽိူၵ်ႇၶႃႈ ဢွၼ်လေႃးပုၼ်ႈႁဝ်းၶႃႈ။ ၵႃႈၼင်ႇၶႃႈတွင်းပၼ်ၸဝ်ႈ ႁႂ်ႈပွႆႇလွတ်ႈ ၶႃႈမႃးၸူးၸဝ်ႈၶႃႈယဝ်ႉ။ ၶႃႈၸဝ်ႈႁဵတ်းၽိတ်း ဢပျတ်ႈလီဢၢႆၼႃႇ မႃးၸူးတီႈၸဝ်ႈ မႃးၸူးတီႈၸဝ်ႈ။ ၶႃႈၸဝ်ႈၵုၺ်ႇဢွၵ်ႇၼႄပျႃး ဢပျတ်ႈၶႃႈ ၶႃႈမႃးၸူးၸဝ်ႈယေႇသု။ ၶႅၼ်းတေႃႈဢီးလူ ပွႆႇၶႂၢင်ပၼ်သေၵမ်း တၢင်းႁၵ်ႉမဵတ်ႉတႃႇ ယေႇသုၸဝ်ႈယႂ်ႇၼႃႇ။ ဢီးလူၶႃႈလႄႈ ၶႂၢင်ပွႆႇပၼ်သေၵမ်း ၶႃႈမႃးၸူးၸဝ်ႈၶႃႈယဝ်ႉ။ ၶႃႈၸဝ်ႈၵူဝ်ႁႄ ဢပျတ်ႈမီးၼမ်ၼႃႇ မႃးၸူးတီႈၸဝ်ႈ မႃးၸူးတီႈၸဝ်ႈ ႁႂ်ႈလႆႈၶၢမ်ႇတၢင်းၵႄႈၶျွတ်ႈၸဝ်ႈႁႂ်ႈလွတ်ႈ ၶႃႈမႃးၸူးၸဝ်ႈယေႇသု။ တၢင်းၼိမ်ၶျၢမ်းသႃႇ ႁဝ်းၶႃႈၵၼ်လႆႈယူႇ ၶႃႈၸဝ်ႈယုမ်ႇမႃး ယေႇသုၸဝ်ႈတၢပ်ႈပၼ် မီးတၢင်းၸူမ်းသိူဝ်း တေႃႇလဵဝ်မႃးၸူးၸဝ်ႈ ၶႃႈမႃးၸူးၸဝ်ႈၶႃႈယဝ်ႉ။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼႂ်းမိူင်းၵႃႈႁဝ်းပုၼ်ႉ ႁႂ်ႈၼမ်မႃးၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်လူဝ်ႇသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢၼ်လူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉၵႃႈၼႂ်းမိူင်းၵႃႈႁဝ်းပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈ တၢင်ႇၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇၵႃႈတီႈဢပျတ်ႈ တၢင်းဢၼ်ၸူးၵႂႃႇၸူးပႆၼၼ်ႉလႄႈ ၶႅၼ်းတေႃႈၵႄႇသေ ထွတ်ႇထွႆဢဝ်သေ ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုင်းတၵူဝ်းလႄႈ မုၼ်သရေႇ မီးတီႈၸဝ်ႈတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ပေႃႈၸဝ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ။ မိူဝ်ႈၼႆႉ ၵွပ်ႈဝႃႈတၢင်းႁၵ်ႉမဵတ်ႉတႃႇၸဝ်ႈႁဝ်း မီးယူႇၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေလႄႈ ႁဝ်းၶႃႈဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ် တၢင်းသုမ်းသေဢမ်ႇၵႃး ႁဝ်းၶႃႈလႆႈမႃးၸူႉတုမ်ၵၼ် ၼႂ်းသုမ်းယဝ်ႉသေလႄႈ ပီႈၼွင်ႉတႆးႁဝ်းၶႃႈ ဢၼ်မီးယူႇၵူႈမိူင်းမိူင်း ႁဝ်းၶႃႈလႆႈမႃးၸူႉတုမ် ၼႂ်းမဵတ်ႉတႃႇတေႃႇၸဝ်ႈသေလႄႈ ဢၼ်ႁဝ်းၶႃႈလႆႈလၢဝ်ႇယွၼ်းသူးတွင်း ပၢတ်ႈထၼႃႇ ၵူႈၸိူဝ်ႉၵူႈပိူင် ႁႂ်ႈပေႃးဝႃႈလႆႈပျေႉဝႃႉပျေႉၸုင်ႇ ၵႃႈတီႈၼႆႈ ၼႃႇမၸိုဝ်ႈသဵင်ၸဝ်ႈၼၼ်ႉ ၶႅၼ်းတေႃႈၸဝ်ႈၽြႃး ပၼ်တၢင်းလီမင်ႇၵလႃႇသေၵမ်း။ လိူဝ်သေၼၼ်ႉၵႃႈ ဢၼ်မိူဝ်ႈၼႆႉ ဢၼ်ႁဝ်းၶႃႈလႆႈထွမ်ႇလႆႈငိၼ်းဢဝ် ၼုၵ်ႈၵပတ်ႉတြႃးတေႃႇၸဝ်ႈႁဝ်း ဢၼ်ဝိၺိၺ်ႇမူၼ်းၸၢင်ႇၸဝ်ႈ ၸႂ်ႉသွႆသုင်းတိုဝ်း သြႃႇၸၢႆးသၢမ်ႁဝ်းသေလႄႈ ၽုၺ်ႇမႅင်ႇႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉသေၵေႃႈ ႁဝ်းၶႃႈၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈပဵၼ်ဢဵၼ်ႁႅင်းဝိၺိၺ်ႇ တူဝ်ၶၼ်ႇတႃႇသေလႄႈ လႆႈႁဵတ်းၵၢၼ်ဝၢၼ်ႈမိူင်းၸဝ်ႈႁဝ်း ၼင်ႇမၼ်းၽုင်းၽြႃးပဵၼ်ၸဝ်ႈ တီႈထၢင်ႇသႃႇမႃႇ တီႈႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉ ၶႅၼ်းတေႃႈၸဝ်ႈၽြႃး သိုပ်ႇသေ ပၼ်တၢင်းလီမင်ႇၵလႃႇသေၵမ်း။ ဢၼ်ႁဝ်းၶႃႈ ယွၼ်းၼွမ်းဢပျတ်ႈႁဝ်းၶႃႈသေဢမ်ႇၵႃး ဢၼ်ႁဝ်းၶႃႈ ယုင်ႈယေႃးၵုင်ႇမုၼ်ၵျေးၸူးၸဝ်ႈၼၼ်ႉ ႁႂ်ႈပေႃးတေလႆႈတိူဝ်ႉထုၵ်ႇမျၢတ်ႈ ၼႂ်းႁူဝ်ၸႂ်ႁဝ်း ၼႂ်းမူႇႁူဝ်ၸႂ်ၸဝ်ႈႁဝ်းၼၼ်ႉ ၶႅၼ်းတေႃႈၸဝ်ႈၽြႃး သိုပ်ႇသေ ပၼ်တၢင်းလီမင်ႇၵလႃႇသေၵမ်းၶႃႈ။ ၵဝ်ၶႃႈၶႂ်ႈလၢဝ်ႇယွၼ်းသူးတွင်း ပီႈၼွင်ႉတႆးႁဝ်းၶႃႈ ဢၼ်မီးယူႇၵူႈတီႈတီႈၼၼ်ႉ ၵမ်ႈၽွင်ႈၵႂႃႇႁဵတ်းၵၢၼ်ဝၢၼ်ႈမိူင်း ၵႃႈတီႈၼႂ်းမိူင်းထႆးၵေႃႈမီး မိူင်းၶႄႇၵေႃႈမီး ၵူႈမိူင်းမိူင်းမီးယူႇၶႃႈဢေႃႈ။ ၶႅၼ်းတေႃႈၸဝ်ႈၽြႃး ပႂ်ႉလူပႂ်ႉတူၺ်းၶဝ်သေလႄႈ ပၼ်တၢင်းလီမင်ႇၵလႃႇသေၵမ်း။ ဢၼ်တိၼ်ၶဝ် ဢၼ်ၶဝ်တေယၢင်ႈၼိုင်ႈယၢင်ႈလႂ် ဢၼ်ၶဝ်တေဝူၼ်ႉ ပၢႆးဝူၼ်ႉဢၼ်လႂ် ဢၼ်ၶဝ်တေႁဵတ်းသၢင်ႈၵၢၼ် ၵူႈၸိူဝ်ႉၵူႈမဵဝ်းၼၼ်ႉ ၸွမ်းၼင်ႇဢလူဝ်ႇတေႃႇၸဝ်ႈႁဝ်း ပျေႉဝႃႉပျေႉၸုင်ႇၼႂ်းၶဝ်သေလႄႈ ၼင်ႇႁိုဝ်ၶဝ်ပေႃးတေလႆႈၶၢမ်ႇဢဝ်တၢင်းလီမင်ႇၵလႃႇတီႈၸဝ်ႈ ၵူႈသိုပ်ႇၵူႈပၢၼ်ၼၼ်ႉ ၶႅၼ်းတေႃႈၸဝ်ႈၽြႃး ပၼ်တၢင်းလီမင်ႇၵလႃႇသေၵမ်းၼႆ ဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈ သူလဵဝ်ပႃးလဵဝ်သေလႄႈ ယုင်ႈယွၼ်းၵုင်ႇမုၼ်ၵျေးၸူးၸဝ်ႈယဝ်ႉ ဢၢပ်ႈဝၢင်းၼႂ်းမိုဝ်းၸဝ်ႈပေႃႈၶႃႈတီႈၶႃႈ။ ဢႃႇမဵၼ်ႇ။ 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 ဢႃႇမဵၼ်ႇ။